မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 6 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၽႅၼ်ႇလိၼ်ဝႆ လၢႆပွၵ်ႈလၢႆၵမ်း တၢင်းပွတ်းတွၼ်ႈ လႅၼ်လိၼ်တႆးထႆးၼႆၶႃႈဢေႃႈ။ လွင်ႈၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်လီပၵ်းတႃပႂ်ႉတူၺ်းယူႇမိူၼ်ၵၼ်ၼႆၶႃႈၼႃႇ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ။ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ ၸွမ်းၼင်ႇၾၢႆႇပၵ်းတႃပႂ်ႉတူၺ်းၽႅၼ်ႇလိၼ်ဝႆၶဝ်ၼႆၶႃႈၼေႃႈ ၵေႃႈလႆႈပၵ်းတႃတူၺ်းသေၵေႃႈ ႁၼ်ဝႃႈ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းတဵင်ႈၶိုၼ်းၸၢႆႉပၢႆ 24 မိၼိတ်ႉၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တၢင်းႁႅင်းမၼ်းၼႆႉ 3.4 မႅၵ်ႉၼီႇၸုတ်ႉ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ 10 ၵီႇလူဝ်ႇမႅတ်ႉ။ သုၼ်ၵၢင်ၽႅၼ်ႇလိၼ်ဝႆၼႆႉ ယူႇတီႈမိူင်းၶူမ်ႈတုမ် ယူႇတၢင်းၾၢႆႇၸဵင်ႇႁွင်ႇဝၼ်းတူၵ်း ၸႄႈဝဵင်းမိူင်းၾၢင် ၸႄႈတွၼ်ႈၵဵင်းမႂ်ႇ မွၵ်ႈ 124 ၵီႇလူဝ်ႇမႅတ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ဢၼ်ယူႇဝႆႉတၢင်းမိူင်းတႆးပွတ်းဢွၵ်ႇပွတ်းၸၢၼ်းၼႆႉ ၸွင်ႇလႆႈႁပ်ႉႁူႉႁႅင်းသၼ်ႇဝႆမၼ်းၶႃႈႁႃႉ။ ယဝ်ႉၵေႃႈ မိူဝ်ႈၶိင်ႇၶၢဝ်းယၢမ်း တဵင်ႈၶိုၼ်းၸၢႆႉပၢႆ 14 မိၼိတ်ႉၼၼ်ႉသမ်ႉ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တၢင်းႁႅင်း 1.7 မႅၵ်ႉၼီႇၸုတ်ႉ လိုၵ်ႉလူင်းၵႂႃႇတႂ်ႈလိၼ် 4 ၵီႇလူဝ်ႇမႅတ်ႉ။ သုၼ်ၵၢင်ၽႅၼ်ႇလိၼ်ဝႆ ယူႇတီႈ ဢိူင်ႇတူင်ႈမႃးတႃႇ ၸႄႈဝဵင်းမႄႈလၢဝ်း ၸႄႈတွၼ်ႈၵဵင်းႁၢႆးၼႆဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းၵၢင်ၼႂ် 7 မူင်းပၢႆ 34 ၼၼ်ႉသမ်ႉၼႆ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ 2.5 မႅၵ်ႉၼီႇၸုတ်ႉ လိုၵ်ႉလူင်းၵႂႃႇတႂ်ႈလိၼ် 10 ၵီႇလူဝ်ႇမႅတ်ႉ။ သုၼ်ၵၢင်ၽႅၼ်ႇလိၼ်ဝႆ ယူႇတီႈမိူင်းၶူမ်ႈတုမ် ယူႇတၢင်းၸဵင်ႇႁွင်ႇဝၼ်းတူၵ်း ၸႄႈဝဵင်းပၢင်မၢၵ်ႇၽႃႈ ၸႄႈတွၼ်ႈမႄႈႁွင်ႈသွၼ် မွၵ်ႈ 165 ၵီႇလူဝ်ႇမႅတ်ႉၼႆဢေႃႈ။ မိူဝ်ႈဝၼ်းထီႉ 28 ၶၢဝ်းယၢမ်းၵၢင်ၼႂ် 6 မူင်းပၢႆ 33 ၼၼ်ႉသမ်ႉ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ 2.1 မႅၵ်ႉၼီႇၸုတ်ႉ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ 10 ၵီႇလူဝ်ႇမႅတ်ႉ။ သုၼ်ၵၢင်ၽႅၼ်ႇလိၼ်ဝႆ ယူႇတီႈမိူင်းၶူမ်ႈတုမ် ၸဵင်ႇႁွင်ႇဝၼ်းတူၵ်း ၸႄႈဝဵင်းပၢင်မၢၵ်ႇၽႃႈ ၸႄႈတွၼ်ႈမႄႈႁွင်ႈသွၼ်ၶႃႈ။ ယၢၼ်ၵႆမွၵ်ႈ 76 ၵီႇလူဝ်ႇမႅတ်ႉ ႁဵတ်းၼႆဢေႃႈ။ မိူဝ်ႈဝၼ်းထီႉ 28 ၶၢဝ်းယၢမ်းၵၢင်ၼႂ် 5 မူင်းပၢႆ 26 မိၼိတ်ႉၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ 1.7 မႅၵ်ႉၼီႇၸုတ်ႉ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ 10 ၵီႇလူဝ်ႇမႅတ်ႉ။ သုၼ်ၵၢင်ၽႅၼ်ႇလိၼ်ဝႆ ယူႇဝႆႉတီႈၼႂ်းမိူင်းၶူမ်ႈတုမ်ၶႃႈ။ ယူႇဝႆႉတၢင်းပွတ်းၸဵင်ႇႁွင်ႇဝၼ်းတူၵ်း ၸႄႈဝဵင်းပၢင်မၢၵ်ႇၽႃႈ ၸႄႈတွၼ်ႈမႄႈႁွင်ႈသွၼ် မွၵ်ႈ 28 ၵီႇလူဝ်ႇမႅတ်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈ ၶူမ်ႈၶျၢတ်ႉလိူၵ်ႈတင်ႈဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉၼႆ မၼ်းၵေႃႈ ပဵၼ်လွင်ႈတီႈဢၼ်လီပၵ်းတႃတူၺ်းၼႆၶႃႈၼေႃႈ။ ၽႅၼ်ႇလိၼ်မၼ်းဝႆတႄႉ မၼ်းၵေႃႈဢမ်ႇပေႃးႁႅင်းၵႃႈႁိုဝ်ၶႃႈၼေႃႈ။ ၵူၺ်းၵႃႈဝႃႈ ႁူႉဝႆႉၾၢင်ႉဝႆႉၼႆၵေႃႈ လီလိူဝ်သေပိူၼ်ႈယဝ်ႉၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် ၶၢဝ်ႇငၢဝ်းတီႈဢၼ်ၵိူတ်ႇၶိုၼ်ႈပဵၼ်တီႈလႂ်တၢင်းလႂ် ပဵၼ်ႁိုဝ်ပဵၼ်ႁႃၽွင်ႈ သၢႆငၢႆငဝ်းလၢႆး တၢင်းပွတ်းတွၼ်ႈႁဝ်းၶႃႈ ပဵၼ်ႁိုဝ်ပဵၼ်ႁႃၽွင်ႈ ႁဝ်းၶႃႈႁူႉဝႆႉ ယဝ်ႉၵေႃႈ သတိဝီႇရိယဝႆႉၼႆႉ လီလိူဝ်သေပိူၼ်ႈၶႃႈၼေႃႈ။ ၵူၺ်းၵႃႈ ဢမ်ႇၸႂ်ႈလႄႈဝႃႈ ဢူဝ်း ထွမ်ႇဢဝ်ငိၼ်းယဝ်ႉ တူၵ်းၸႂ်ၼႃႇ ၵူဝ်ၼႃႇ မႆႈၸႂ်ၼႃႇၼႆ ၸိူင်ႉၼၼ်တႄႉၵေႃႈ ဢမ်ႇႁႂ်ႈပဵၼ်ယူႇၶႃႈၼေႃႈ။ ႁႂ်ႈႁူႉႁႄႉၵေႃႈ ၸၢင်ႈၾၢင်ႉသတိၵၼ်ႁႄႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈဢေႃႈ။ ဢမ်ႇလႆႈဢုပ်ႇဢူဝ်းပီႈၼွင်ႉႁဝ်းၶႃႈမႃးၵေႃႈ လၢႆမိုဝ်ႉလၢႆဝၼ်းယဝ်ႉၼႆၶႃႈၼႃႇ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၼေႃႈ ဢၼ်ၶေႃႈလႂ်တွၼ်ႈလႂ်တီႈဝႃႈမၼ်းဢမ်ႇတႅၵ်ႇလႅင်းၶႃႈၼေႃႈ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ ဢမ်ႇၼၼ်ၵေႃႈ တွင်ႈထၢမ်မႃးလႄႈ ၸိူင်ႉၼႆၶႃႈၼေႃႈ ၵေႃႈယိၼ်းလီႁူမ်ၸူမ်း ႁပ်ႉတွၼ်ႈၵူႈၵေႃႉၵူႈၵူၼ်းယူႇ ဝႃႈၸိူင်ႉၼႆၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းဢင်းၵၢၼ်း ဝၼ်းထီႉ 30 ၶႃႈၼေႃႈ ပဵၼ်ဝၼ်းထီႉ 30 ဢူဝ်းႁူဝ်း ၶၢဝ်းယၢမ်းၼႆႉၵေႃႈ တေလႆႈဝႃႈဝႆးတႄႉၶႃႈၼေႃႈ လိူၼ် 6 ယဝ်ႉၵေႃႈ မႃးလိူၼ် 7 ႁဵတ်းၸိူင်ႉၼႆၼႃႇ။ မႂ်ႇသုင်ၵၢင်ၼႂ် ထွမ်ႇၶၢဝ်ႇယူႇတႃႇသေႇၶႃႈ။ မႂ်ႇသုင်ၶႃႈ သၢႆမွၵ်ႇႁွမ်ဝႃႈ မႃးထႅင်ႈၶႃႈ ၶႄႇၼႆႉ ပေႃးၶဝ်မႃးသုၵ်ႉယုင်ႈၼႂ်းမိူင်းႁဝ်းၼႆ လူဝ်ႇႁဵတ်းၼႄဝႃႈ ႁဝ်းမီးသုၼ်ႇလႆႈသုၼ်ႇပဵၼ် လိူဝ်ႁႄၶဝ်ၼႆယူႇ ၼႆဝႃႈ။ ဢေႃႈၶႃႈ မႃးထႅင်ႈၶႃႈ လီၵူဝ်ၽေးသၽႃႇဝတႄႉၶႃႈၼေႃႈၼႆ လီၵူဝ်တႄႉၶႃႈ ဢလူဝ်း မိူၼ်တီႈဝေႇၼေႇၸူႇဢေးလႃးၼၼ်ႉၶႃႈၼႃႇ ၶႃႈဢၢၼ်ႇမႅၼ်ႈၺႃးၼႆ မၼ်းမီးၵူၼ်းၸၢႆးၵေႃႉၼိုင်ႈၶႃႈ ပဵၼ်ၵူၼ်းလဵၼ်ႈပိတ်ႉမၢၵ်ႇၼင်ၼႆႉၶႃႈၼႃႇ ၸိုဝ်ႈသဵင်ယႂ်ႇ ၵူၼ်းၵတ်ႉၶႅၼ်ႇႁဵတ်းၸိူင်ႉၼႆၼေႃႈ မၼ်းၸၢႆးၼႆႉ ႁၢင်ႈႁႅၼ်းတေၵႂႃႇပိတ်ႉမၢၵ်ႇၼင် ဝႃႈသင်ဝႃႈႁဵတ်းၼႆ ၵူၺ်းၵႃႈဝႃႈ ပဵၼ်ၽေးၽႅၼ်ႇလိၼ်ဝႆႁေၵေႃႈ လုၵ်ႈမေးမၼ်းသမ်ႉမီးဝႆႉယူႇ တၢင်းပွတ်းတွၼ်ႈၸိူဝ်းၼၼ်ႉၼၼ်ႉၶႃႈၼႃႇ ဢၼ်ၵေႃႈမႆႈၸႂ်ၸွမ်းလုၵ်ႈၸွမ်းမေးမၼ်းၼႆ ၸွမ်းႁႃလုၵ်ႈမေးမၼ်းၼႆ လိုၼ်းသုတ်းၼႆၵေႃႈ လႆႈႁူႉဝႃႈ လုၵ်ႈမေးမၼ်းၼႆႉ ဢမ်ႇလွတ်ႈၼၼ်ႉၶႃႈၼႃႇ။ ၼႆႉၵေႃႈပဵၼ်ၶၢဝ်ႇငၢဝ်းမွင်ၸႂ်လူင် ႁဵတ်းၸိူင်ႉၼႆၶႃႈၼႆၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ယိၼ်းၸူမ်းတီႈတွၼ်ႈႁူဝ်ၸႂ် တွၼ်ႈသတိၵ်ႉၵိူဝ်ႇ ၸိူင်ႉၼႆမႃးၶႃႈၼေႃႈ။ ယိၼ်းၸူမ်းယႂ်ႇၼမ်တႄႉၶႃႈ ပၼ်ဢဵၼ်ပၼ်ႁႅင်းၵၼ်ၼႆၶႃႈဢေႃႈ။ မႂ်ႇသုင်ၶႃႈ။ မႃးထႅင်ႈ တၢင်းႁၼ်ထိုင်ဢၼ်ၼိုင်ႈၶႃႈ သိုၵ်းမၢၼ်ႈၶဝ် တိုၼ်းဢမ်ႇလၢတ်ႈ လူႉသုမ်းၵႃႈႁိုဝ်ၵေႃႈယဝ်ႉၼႆဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈႁိူဝ်းမိၼ်ၼၼ်ႉၶႃႈၼေႃႈ။ ၸုမ်းလုၵ်ႉၽိုၼ်ႉၶဝ် သူင်ႇတရူၼ်းၵႂႃႇလေႃႇႁိူဝ်းမိၼ်ၼႆဢေႃႈ။ မႃးထႅင်ႈ တၢင်းႁၼ်ထိုင်ဢၼ်ၼိုင်ႈၶႃႈ ငိုၼ်းပီႈၵႃႉယႃႈၵူၺ်း ပေႃးဢမ်ႇၸႂ်ႈငိုၼ်းၵႃႉယႃႈ ဢမ်ႇမီးၽႂ်ဢဝ်ၶၢမ်ႈ ၼမ်ပေႃးထၢၼ်ႇၼၼ်ႉၼေႃႈဝႃႈ။ ဢေႃႈ လူဝ်ႇၼၼ်ႉၵေႃႈ 23 လၢၼ်ႉၼေႃႈ။ ဢူဝ်းႁူဝ်း ပဵၼ်ၸႂ်ပဵၼ်ၶေႃးမၼ်းၵေႃႈ ငၢႆႈငၢႆႈၶႃႈၼေႃႈ။ ဢၼ်ၼႆႉၵေႃႈ လီဢဝ်ပဵၼ်တွၼ်ႈသွၼ်ၶႃႈၼေႃႈ ပီႈၼွင်ႉႁဝ်းၶဝ် ၸိူဝ်းဢၼ်တေၵႂႃႇလႂ်မႃးလႂ် ငိုၼ်းၼႆႉ ယႃႇပေႃးဢဝ်ၵိုၵ်းတူဝ်ၼမ်ၼႃႇၼႆၶႃႈၼေႃႈ ၵူဝ်မၼ်းလွတ်ႈၽေး ႁဵတ်းၸိူင်ႉၼႆၶႃႈၼႃႇ။ မၢင်ပွၵ်ႈမၢင်လႂ်ၼႆႉ ပေႃးဝႃႈဢဝ်ငိုၼ်းၼမ်ၵိုၵ်းတူဝ်ၵႂႃႇမႃးမႃးၶႃႈၼေႃႈ ပေႃးဝႃႈပိူၼ်ႈယိုတ်းလႆႈယဝ်ႉၼႆသမ်ႉ တေလႆႈၵႂႃႇၼႄသၢင်ႈသေလၵ်းထၢၼ်ဝႃႈ ၼႆႉပဵၼ်ငိုၼ်းႁဝ်းတႄႉဢေႃႈ ႁဝ်းလႆႈမႃးလူၺ်ႈတူဝ်ႁဝ်းတႄႉဢေႃႈၼႆ သမ်ႉတေလႆႈမီးသၢၵ်ႈသေႇမၼ်းၵႂႃႇၼၼ်ႉၶႃႈၼႃႇ။ မၢင်ၵေႃႉ ပေႃးမီးသၢၵ်ႈသေႇလၵ်းထၢၼ်မၼ်း တဵမ်ထူၼ်ႈၼႆ မၼ်းၵေႃႈၵႂႃႇဢဝ်လႆႈယူႇၵူၺ်းၼႃႇ။ မၢင်ၵေႃႉ သမ်ႉတႃႇတေႁၢင်ႈႁႅၼ်းသၢၵ်ႈသေႇလၵ်းထၢၼ်ၵေႃႈ ငၢႆႈ ႁဵတ်းၸိူင်ႉၼႆႁေၵေႃႈ မၼ်းတေယၢပ်ႇႁႂ်ႈၼႆၼႃႇၼေႃႈ။ မႃးထႅင်ႈၶႃႈ လီဢမ်ႇလီ ၺႃးၵၢၼ်မဵဝ်း ဢမ်ႇပေႃးၵိၼ်ၵေႃႈမီးၼႆဝႃႈ။ ဢေႃႈ လီဢမ်ႇလီ ၺႃးၵၢၼ်မဵဝ်း ဢေႃႈ မႅၼ်ႈယဝ်ႉၶႃႈ။ ဢူဝ်း မၢင်ပွၵ်ႈမၢင်လႂ်ၼႆႉ ႁဵတ်းၵၢၼ်လႆႈငိုၼ်းမႃးၶႃႈၼေႃႈ တၢင်းၵႃႈၸႂ်ႉၸၢႆႇၼႆႉ ၵႃႈႁွင်ႈဝႃႈ ၵႃႈၵိၼ်ၵႃႈယႅမ်ႉ ၵႃႈဝတ်းၵႃႈဝႆ လႄႈၸိူင်ႉၼႆထႅင်ႈၼေႃႈ။ မႃးထႅင်ႈၶႃႈ ၶႅမ်ႉလႅပ်ႈလမ်ႇလွင်ႈ ၼွင်ႉၼွင်ႉၶဝ် ႁႂ်ႈၶိုၼ်ႈယႂ်ႇမႂ်ႇသုင်ဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ပၢႆးပိင်ႇၺႃႇ ဢၼ်ဝႃႈၼႆႉၵေႃႈ လမ်ႇလွင်ႈတႄႉၶႃႈၼေႃႈ။ ပေႃးဝႃႈၵူၼ်းၼႆႉ မီးပိင်ႇၺႃႇၼႆၸိုင် မၼ်းတေႁူပ်ႉပုၼ်ႈၽွၼ်းမၼ်းမႃးၵေႃႉလဵဝ်ၶႃႈၼေႃႈ ဢေႃႇတူဝ်ႇမႅတ်ႉတိၵ်ႉ ၸိူင်ႉၼႆၼႃႇ။ ယဝ်ႉၵေႃႈ ၵႂႃႇလႂ်မႃးလႂ် မၼ်းၵေႃႈတေၸၢင်ႈ ဢဝ်တူဝ်လွတ်ႈလႆႈငၢႆႈဝႃႈ သင်ဝႃႈႁဵတ်းၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ ပေႃးမိူဝ်ႈလဵဝ် ႁဝ်းၶႃႈၵေႃႈ လႆႈႁၼ်လႆႈဝႃႈ ပေႃႈမႄႈၵေႃႈ သႂ်ႇၸႂ်ၼိူဝ်ပၢႆးပိင်ႇၺႃႇမႃးၼမ်ၶႃႈၼေႃႈ။ ယဝ်ႉၵေႃႈ ၵမ်ႉထႅမ်ပၼ်ႁႅင်း လုၵ်ႈလၢင်းတူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းမႃးယဝ်ႉ မၼ်းၵေႃႈပဵၼ်လွင်ႈတီႈလီၼႆၶႃႈၼေႃႈ။ SSPP တီႈမူႇၸေႊ မီးယူႇလၢႆဝႃႈ။ ဢေႃႈၶႃႈ မႃးထႅင်ႈၶႃႈ ယႃႇႁႂ်ႈမၼ်းပဵၼ်တႆးၵူၺ်းၶႃႈၼႆၼေႃႈ။ ႁႅင်းၵၢၼ်သၢမ်ၵေႃႉ ဢၼ်ပိုတ်ႇၽဵင်းသဵင်လင်ၼေႃႈ လႅပ်ႈဢမ်ႇၸႂ်ႈတႆးၶႃႈၼႃႇ ၶႃႈထၢင်ႇတႄႉ။ ဢေႃႈ မႃးထႅင်ႈၶႃႈ ပၢႆးပိင်ႇၺႃႇၼႆႉ လမ်ႇလွင်ႈတီႈသုတ်း တွၼ်ႈတႃႇၸၢတ်ႈပၢၼ်ၵူၼ်းႁဝ်းယဝ်ႉၶႃႈၼႆၼေႃႈ။ ဢေႃႈၶႃႈ ၸႂ်ႈတႄႉၶႃႈၼေႃႈ။ မႃးထႅင်ႈၶႃႈ ယၢမ်ႈႁၼ်ယၢမ်ႈမီးယူႇၶႃႈ။ ဢူဝ်ႈ ဝႃႈၼၼ်ႁႃႉ။ ဢၼ်ဢီႈသင်ၵေႃႈ သွင်ပေႃႈလုၵ်ႈ ၽိတ်းမေႃးႁိမ်ၽူႈယိင်းၵၼ် ဢလူဝ်း မီးၸိူဝ်းၼႃႇတႄႉၼေႃႈ မိူင်းၵူၼ်းလူင်ၼႆႉၶႃႈၼႃႇ။ မႃးထႅင်ႈၶႃႈ ၵူၼ်းယွင်ႇယႃလႄႈ ၵထွမ်ႉဢၼ်ဝႃႈၼၼ်ႉယူဝ်ႉ ၵူၼ်းႁဵတ်းတီႈၵူၼ်းၼၼ်ႉၼႆႉ ဢူဝ်ႈ ၼႆႉၵေႃႈပဵၼ်လႆႈၶႃႈၼေႃႈ။ မၢင်ပွၵ်ႈမၢင်လႂ် ဝူၼ်ႉဝႃႈၵိၼ်ၵႂႃႇယဝ်ႉ မၼ်းပဵၼ်သင် ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ပေႃးၵိၼ်ၵႂႃႇယဝ်ႉၼႆ လိူတ်ႈလူမ်းမၼ်းလၢႆၼေႃႈ။ မၢင်ၵေႃႉၵေႃႈ တေဢမ်ႇပဵၼ်သင် မၢင်ၵေႃႉၵေႃႈ တေလၢႆ ႁဵတ်းၸိူင်ႉၼႆၵေႃႈ ပဵၼ်လႆႈၼၼ်ႉၼႃႇၼေႃႈ။ မႃးထႅင်ႈၶႃႈ တိုၵ်ႉမီးယူႇၶႃႈႁႃႉၼေႃႈ ဢွင်ႇသၢၼ်းသူႉၵျီႇၼႆႉၼႆႉ ၼႃႇ မိူဝ်ႈလဵဝ်ၵေႃႈ ပဵၼ်လုၵ်ႈၸၢႆးၼႆႉ ပိူၼ်ႈၵေႃႈ ၶႂ်ႈႁၼ်သၢၵ်ႈသေႇလၵ်းထၢၼ်မၼ်းၼၼ်ႉၼႃႇၼေႃႈ ၼႄပၼ်ၽွင်ႈ ႁဵတ်းၸိူင်ႉၼႆ။ မႃးထႅင်ႈၶႃႈ မႄႈပႃႈသထေးလူင် ဢၼ်ၼၼ်ႉ မီးဝူတ်ႈဝဵၼ်းဝႆႉဢေႃႈ ၼၼ်ႉ မီးငိုၼ်းလႄႈ ဢမ်ႇၶႂ်ႈယူႇမိူင်းၵူၼ်းၼႆ တိုၵ်ႉငိၼ်းပဵၼ်ၵေႃႉထီႉၼိုင်ႈၵူၺ်းၼႆ ဢေႃႈ ဝႃႈၼၼ်ၼေႃႈ။ ဢေႃႈၶႃႈ ၼၼ်ႉယဝ်ႉၼေႃႈ ဝူတ်ႈဝဵၼ်းၵၢမ်ႇ ဢၼ်ဝႃႈၼႆႉၵေႃႈ လီၵူဝ်ဝႆႉၵွၼ်ႇၼေႃႈ မၢင်ပွၵ်ႈမၢင်လႂ်ၼႆႉၵေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈဝႃႈ သၽႃႇဝၵူၼ်းႁဝ်းၶႃႈၼႆႉဝႃႈ ၼၼ်ႉယဝ်ႉၶႃႈၼေႃႈ ၵူၼ်းႁဝ်းၶႃႈၼႆႉၵေႃႈ မၢင်ၵေႃႉၵေႃႈၵၢမ်ႇလီ မၢင်ၵေႃႉၵေႃႈၵၢမ်ႇႁၢႆႉၼႆၶႃႈၼႃႇ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈဝႃႈ။ မႃးထႅင်ႈၶႃႈ ပဵၼ်ဢၼ်ယိၼ်းၸူမ်းတႄႉတႄႉၶႃႈ တေလႆႈပွၵ်ႈၶိုၼ်းမိူင်းႁဝ်းယဝ်ႉၶႃႈ ၸူမ်းၶွပ်ႈၸႂ်ၼမ်ၼမ်ၶႃႈၼႆၼေႃႈ။ ဢေႃႈၶႃႈ ယိၼ်းလီၶႃႈ။ တီႈၵပ်းသိုပ်ႇၵေႃႈ မီးဝႆႉတီႈၼႂ်းၶလိပ်ႉၼၼ်ႉယဝ်ႉၶႃႈၼႃႇ။ သင်ၸိူဝ်ႉၼင်ႇ ပီႈၼွင်ႉႁဝ်းၶဝ် ၸိူဝ်းဢၼ်ပွၵ်ႈမိူင်းႁဵဝ်ႇၵေႃႈ မီးလွင်ႈၶွင်ႉၶမ် ၸွမ်းသဵၼ်ႈတၢင်းသၢႆတၢင်းဝႃႈ ၸွမ်း မိူၼ်ၸိူင်ႉဝႃႈ မၢင်ၵေႃႉၼႆႉ ပႆႇမီးဝႂ်ၵပ်းတူဝ်ႁႃႉသင်ႁႃႉ ႁဵတ်းၼႆၼေႃႈ ၵေႃႈတိတ်းတေႃႇၵပ်းသိုပ်ႇၸူး ၽူႈတႅၼ်းလႆႈၼႆၶႃႈဢေႃႈ။ ၸွမ်းၼင်ႇပွင်ပဵၼ်လႆႈၼၼ်ႉ ပိူၼ်ႈၵေႃႈတေၸွႆႈၶပ်းၶိုင်ပၼ် ႁဵတ်းၸိူင်ႉၼႆၶႃႈဝႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ၶႃႈ ယိၼ်းၸူမ်းၶႃႈ လီတႄႉတႄႉၶႃႈဢေႃႈ တီႈႁပ်ႉထွမ်ႇပၼ်ႁႅင်းၵၼ်ၶႃႈၼႃႇ။ ႁဵတ်းသင်လႄႈဝႃႈၼႆ ၼႂ်းၵၢၼ်တီႈပီႈၼွင်ႉႁဝ်းၶႃႈ ႁပ်ႉထွမ်ႇၶၢဝ်ႇတႆးၼႆႉၼေႃႈ မၼ်းၵေႃႈပဵၼ်လွင်ႈၵမ်ႉထႅမ်ပၼ်ႁႅင်းသဵင်တႆး လိၵ်ႈတႆး ၵႂၢမ်းတႆး ႁဝ်းႁဵတ်းၼႆလူးၵွၼ်ႇၶႃႈ။ ႁဝ်းပၼ်ႁႅင်းၵၼ်ၼမ်ၵႃႈႁိုဝ်ၵေႃႈလီၵၼ်ၼၼ်ႉၶႃႈၼႃႇ။ မၼ်းၵေႃႈပဵၼ်ၼႃႈတႃ ပဵၼ်ၼႃႈပဵၼ်တႃၶွင်ၸၢဝ်းၶိူဝ်း ၸိူဝ်ႉၶိူဝ်းႁဝ်းပႃးထႅင်ႈလူးၵွၼ်ႇ ႁဵတ်းၼႆၶႃႈၼႆႉၼႃႇ။ လီတႄႉၶႃႈ တီႈႁဝ်းၶႃႈမီးၼမ်ႉၸႂ် မိူၼ်ၸိူင်ႉဝႃႈ ပၼ်ႁႅင်းၵၼ်ၶိုၼ်း ႁဵတ်းၸိူင်ႉၼႆၼေႃႈ။ တွင်ႈတၵ်ႉၵၼ်ဝႃႈလႆႈၶႃႈ။ ၼမ်ႉၸႂ်တီႈဝႃႈ ပၼ်ႁႅင်းၵၼ်ၶိုၼ်းၼႆႉၼႆႉ မၼ်းလီၼႃႇၶႃႈၼႃႇၼေႃႈ။ မၢင်ၵေႃႉၼႆႉ ၵႂႃႇထၢင်ႇယႂ်ႇပိူၼ်ႈ ႁဵတ်းၸိူင်ႉၼႆ ၵႂႃႇထၢင်ႇယႂ်ႇပိူၼ်ႈဝႃႈ ႁၢင်ႈဝႃႈႁဵတ်းၼႆ ႁဵဝ်ၵေႃႈ လိုမ်းပၼ်ႁႅင်းပႅတ်ႈၵူၼ်းၶိူဝ်းၸဝ်ႈၵဝ်ႇႁဵတ်းၼႆၼေႃႈ။ မၢင်ၵေႃႉၼေႃႈ လွင်ႈၵမ်ႉၸွႆႈၵမ်ႉထႅမ်ပၼ်ၵူၼ်းမိူင်းၼႆႉ လီတႄႉၶႃႈၼႆ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ယိၼ်းၸူမ်းလႆႈမႃးငိၼ်းၽူႈတႅၼ်းမိူင်းတႆးႁဝ်းလႃႈတႄႉၶႃႈ။ ဢေႃႈ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းသေၵမ်းၶႃႈ ဢုၼ်ႇၸႂ်တႄႉၶႃႈၼႆၶႃႈဝႃႈ။ ဢေႃႈၶႃႈ မႃးထႅင်ႈၶႃႈ ၵိုင်ႇငၢမ်ႇယဝ်ႉဝႃႈ ၼႆၵေႃႈ ပၼ်တၢင်းႁၼ်ထိုင်မႃး လွင်ႈသဵင်လင်ၼႆၶႃႈၼေႃႈ။ ၼႆၵေႃႈ ပဵၼ်လွင်ႈတီႈလီၾၢင်ႉတႄႉၼင်ႇဝႃႈၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပဵၼ်ႁႅင်းၸႂ်ပၼ်တႄႉတႄႉၶႃႈ လႆႈႁၼ်ပႃႇတီႇၵၢၼ်မိူင်း ဢွၵ်ႇမႃးလၢတ်ႈၸိူင်ႉၼႆဝႃႈ သၢႆမွၵ်ႇႁွမ် ယွၼ်းၶႅပ်းႁၢင်ႈၽႅၼ်ႇတီႈမိူင်းတႆးႁဝ်း တီႈႁၼ်ၼႂ်းၽၢပ်ႈမိူဝ်ႈၵႆႈဢိတ်းၸွင်ႇလႆႈၶႃႈ။ ဢေႃႈ လႆႈဢေႃႈ။ ၵူၺ်းၵႃႈ တေလႆႈသူင်ႇပၼ်တၢင်းလႂ်ၶႃႈလႃႇၼႆ။ ဢၼ်ၼႆႉ ၸွင်ႇသူင်ႇၶႅပ်းႁၢင်ႈႁႃႉၼႆ။ ဢေႃႈ ဢမ်ႇၸၢင်ႈသူင်ႇၶႅပ်းႁၢင်ႈၶႃႈၼေႃႈ။ ပီႈႁဝ်းသူင်ႇၶေႃႈၵႂၢမ်းမႃးၸူးၶႃႈ လႆႈတီႈႁိူၼ်းသီၾႃႉၶႃႈလႄႈၼႃႇ။ ယဝ်ႉၵေႃႈလၢတ်ႈဝႃႈ ဢေႃႈၶႃႈ ၶႂ်ႈလႆႈၶႅပ်းႁၢင်ႈဢၼ်ၼၼ်ႉၶႃႈ ႁဵတ်းၸိူင်ႉၼႆၼေႃႈ တေသူင်ႇပၼ်ၶႃႈၼႃႇ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ။ ႁၼ်ထိုင်ၸဵပ်းၸႂ်တိူဝ်ႉၸႂ်ၵူၺ်းယဝ်ႉဢႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ။ မၼ်းၵဵဝ်ႇလူၺ်ႈယိုတ်းဢမ်ႇၼၢတ်ႈ ၵူၼ်းမိူင်းဢမ်ႇမီးဢႃႇၼႃႇဢေႃႈဝႃႈ။ ဢေႃႈၶႃႈ ပေႃးႁဝ်းမႃးတူၺ်းလွင်ႈဢွမ်ႇလွမ်ႈၽွမ်ႉၵၼ်ၼႆႉ လမ်ႇလွင်ႈတႄႉတႄႉၶႃႈၼေႃႈ။ တီႈလႂ်မိူင်းလႂ်သေဢမ်ႇဝႃႈ ပေႃးဢွမ်ႇလွမ်ႈၽွမ်ႉၵၼ် မီးလွင်ႈႁၵ်ႉပႅင်းၵၼ်လႄႈ ၸိူင်ႉၼႆ မၼ်းၵေႃႈၶိုၼ်ႈယႂ်ႇမႂ်ႇသုင်ၶႃႈၼႃႇ။ မိူၼ်ၸိူင်ႉၼင်ႇ မၢင်တီႈမၢင်တွၼ်ႈၼႆႉ ပေႃးဝႃႈဢမ်ႇမီးလွင်ႈဢွမ်ႇလွမ်ႈၽွမ်ႉၵၼ် လွင်ႈပၼ်ႁႃပတိၶၢတ်ႈ လွင်ႈၵိၼ်သူးၵိၼ်လၢပ်ႈၼႆႉ မိူၼ်ၸိူင်ႉလွင်ႈၵိၼ်သူးၵိၼ်လၢပ်ႈၼႆႉၶႃႈၼႃႇ မၼ်းတေလီတွၼ်ႈတႃႇၵူၼ်းမၢင်ၸိူဝ်းၵူၺ်းၼေႃႈ။ ၵူၺ်းၵႃႈဝႃႈ ၽွၼ်းတုမ်ႉယွၼ်ႈမၼ်းၼႆႉ မၼ်းၵႂၢင်ႈၵႂၢင်ႈၶႂၢင်ၶႂၢင်ၶႃႈၼႃႇ။ တူဝ်ယၢင်ႇမၼ်း မိူၼ်ၸိူင်ႉတီႈမိူင်းဝေႇၼေႇၸူၺ်ႇလႃး တီႈႁဝ်းၶႃႈထွမ်ႇၵႂႃႇ မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈၼေႃႈ။ လွင်ႈၵေႃႇသၢင်ႈႁိူၼ်းတိုၵ်းဝႃႈႁင်ဝႃႈၸိူင်ႉၼႆၵေႃႈ မၼ်းမီးလွင်ႈၵိၼ်သူးၵိၼ်လၢပ်ႈ ႁဵတ်းၼႆဝႃႈၼႆ မၼ်းမိူၼ်ၸိူင်ႉဝႃႈ တူဝ်ယၢင်ႇပိူင်တႅၵ်ႈမၼ်း ပိူၼ်ႈႁွင်ႉဝႃႈၸိူင်ႉႁိုဝ် လႆႈငိုၼ်းၵႂႃႇၵွၼ်ႈၼိုင်ႈၶႃႈၼေႃႈ။ လႆႈငိုၼ်းၵႂႃႇ 10,000 ၼႆလႄႈၼေႃႈ တႃႇတေၵႂႃႇသိုဝ်ႉလဵၵ်း သိုဝ်ႉဢိတ်ႇ သိုဝ်ႉႁင်ၼႆႉ မႃးသၢင်ႈႁိူၼ်းသၢင်ႈႁင်ႁဵတ်းၼႆ။ ၵူၺ်းၵႃႈဝႃႈ ငိုၼ်းတႄႉလႆႈၵႂႃႇၼႃႇ ဢၼ်ၶဝ်လၢတ်ႈတႄႉၵေႃႈ တေၵႂႃႇသိုဝ်ႉလဵၵ်းၵႃႈၼၼ်ႉၵႃႈၼၼ်ႉ ၽိူဝ်ႇဝႃႈၵႂႃႇသိုဝ်ႉတႄႉ ႁႂ်ႈသိုဝ်ႉမွၵ်ႈ 5,000 ၵူၺ်း သင်ႁဵတ်းၼႆ မႃးသၢင်ႈယဝ်ႉၵေႃႈ မၼ်းၵေႃႈဢမ်ႇၵႅၼ်ႇၶႅင်ႁႅင်းၵိုမ်းၼၼ်ႉၼႃႇ။ ပေႃးဝႃႈမၼ်းပဵၼ်ၽေးမႃးၼႆၵေႃႈ မၼ်းၵေႃႈ ပင်းလႆႈငၢႆႈႁဵတ်းၼႆၼေႃႈ။ ပိူၼ်ႈၵေႃႈၶႂ်ႈႁဵတ်းၸိူင်ႉၼၼ်ၼႆ။ ပေႃးဝႃႈႁဝ်းၶႃႈမႃးတူၺ်း မိူင်းၸပၢၼ်ႇၶဝ် မိူင်းထႆႇဝၢၼ်ႇၶဝ်ၼႆ ပိုၼ်ႉတီႈၸိူဝ်းၼႆႉၵေႃႈ ပဵၼ်မိူင်းတီႈဢၼ်ၵႆႉၺႃးၽႅၼ်ႇလိၼ်ဝႆမိူၼ်ၵၼ်။ ၵူၺ်းၵႃႈဝႃႈ လူင်ပွင်ၸိုင်ႈၼႆႉ ပိူၼ်ႈတမ်းပိူင်ဝႃႈ ပေႃးဝႃႈႁဵတ်းႁိူၼ်းၼႆ တေလႆႈပဵၼ်ႁိူၼ်းတီႈဢၼ်ႁွင်းႁပ်ႉလႆႈၽႅၼ်ႇလိၼ်ဝႆၵႃႈႁိုဝ် တၢင်းႁႅင်းမၼ်းၵႃႈႁိုဝ် ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ မႃးထႅင်ႈၶႃႈ ယွၼ်ႉၶႄႇၵေႃႈပႃး ယွၼ်ႉႁဝ်းႁႃးၵေႃႈ ၸၢႆႇတင်းသွင်တၢပ်ႈ ၸွင်ႇပဵၼ်ႁူၺ်ႈၼၼ်ႉယဝ်ႉၶႃႈ။ ဢမ်ႇဢီးလူၵူၼ်းမိူင်းႁဝ်း ဢမ်ႇမေႃၵႅတ်ႇၶႄပၼ်ၵူၼ်းမိူင်းႁဝ်းၼၼ်ႉယဝ်ႉ ၸွင်ႇဝႃႈပဵၼ်ၼႆဝႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်း ၶူဝ်းႁႄႈၶူဝ်းတိုၼ်း သၽႃႇဝမိူင်းႁဝ်းၼႆႉ ၼမ်တႄႉၼေႃႈ ပီႈၼွင်ႉၼေႃႈ။ ဢလူၺ်း ထွမ်ႇယဝ်ႉ မၼ်းၵေႃႈလီသေလၢႆတႄႉၼႃႇ။ ႁဝ်းဝႃႈ သင်ၸိူဝ်ႉၼင်ႇဝႃႈ ႁဝ်းၶႃႈမီးလွင်ႈဢွမ်ႇလွမ်ႈၽွမ်ႉၵၼ်ၶႃႈၼေႃႈ ၵႅတ်ႇၵင်ႈႁဵဝ်ၵေႃႈ လႆႈၽွၼ်းပၢင်ႈၽွၼ်းလီၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉၼင်ႇဝႃႈ တီႈမိူင်းႁဝ်းၼႆႉ ၸဵမ်မိူဝ်ႈပၢၼ်ၸဝ်ႈၾႃႉ ၸဵမ်မိူဝ်ႈပၢၼ်လၢႆသိပ်းလၢႆပၢၵ်ႇပီပူၼ်ႉမႃးၼႆႉ ဝႆႉၼမ်ႉၼၵ်း ၵဵဝ်ႇလူၺ်ႈလွင်ႈပၢႆးပိင်ႇၺႃႇ ပူၵ်းပွင်ပၢႆးပိင်ႇၺႃႇ ပၼ်ၵူၼ်းၼုမ်ႇၵူၼ်းမိူင်းဝႃႈသင်ဝႃႈၼႆ ၸွႆႈၵၼ်ႁၵ်ႉသႃ ၸွႆႈၵၼ်ၵႅတ်ႇၵင်ႈဝႃႈသင်ဝႃႈ ႁဵတ်းၸိူင်ႉၼႆ ဢူဝ်းႁူဝ်း မၼ်းတေၵျၢတ်ႈၵႃႈႁိုဝ်ၼေႃႈ ပီႈၼွင်ႉၼေႃႈ။ ၵွပ်ႈပိူဝ်ႈသင်ၼႆ ပၢႆးပိင်ႇၺႃႇဢၼ်ဝႃႈၼႆႉ မၼ်းလမ်ႇလွင်ႈၸိူင်ႉႁိုဝ်ၼႆ ႁဝ်းမီးၶူဝ်းႁႄႈၶူဝ်းတိုၼ်း သၽႃႇဝဝႃႈၼႆသေတႃႉ သင်ၸိူဝ်ႉၼင်ႇဝႃႈ ၵူၼ်းႁဝ်းၶႃႈ ႁဝ်းဢမ်ႇလႆႈၵႂႃႇႁဵၼ်းဝႃႈ ႁဝ်းတေလႆႈလုမ်းလႃးၸိူင်ႉႁိုဝ် ႁဝ်းတေလႆႈဢဝ်မႃးၸႂ်ႉၽွၼ်းပၢင်ၸိူင်ႉႁိုဝ်ၼႆ ပေႃးဝႃႈႁဝ်းဢမ်ႇမေႃႁဵတ်းၼႆ ပိူၼ်ႈၵေႃႈမႃးႁဵတ်းၼႃႇ ဝႃႈပိူၼ်ႈမႃးႁဵတ်း ပိူၼ်ႈၵေႃႈမႃးဢဝ်ၽွၼ်းပၢင်ၽွၼ်းလီမၼ်းၵႂႃႇႁဵတ်းၼႆ မၼ်းၼၼ်ႉၼႃႇၼေႃႈ။ ၵွပ်ႈၼႆ ပၢႆးပိင်ႇၺႃႇၼႆႉၵေႃႈ လမ်ႇလွင်ႈတႄႉၼႆၶႃႈၼႃႇ။ မႃးထႅင်ႈၶႃႈ ဢမ်ႇၽၶျရႃႇၽႃႇၼႆၶႃႈ ၸိုဝ်ႈၼၢင်းၸိူင်း ဢေႃႈၶႃႈ ယိၼ်းၸူမ်းၶႃႈ။ ၼႆၵေႃႈ ပၼ်တၢင်းႁၼ်ထိုင်မႃးတီႈႁိူၼ်းမၼ်းၼၢင်းၼႆႉ ၾူၼ်ႁူဝ်ႈၼႆၶႃႈ ဝႃႈလႆႈၼႃႇ။ ဢေႃႈၶႃႈ သင်မိူင်းႁဝ်းၵတ်းယဵၼ်တႄႉ ဢမ်ႇႁွင်ႉၵေႃႈမိူဝ်းယဝ်ႉဢႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ႁဝ်းတူၺ်းၶၢဝ်ႇတူၺ်းငၢဝ်းႁေ ထွမ်ႇႁေၼႆၼႆႉ ၽဝၸၢတ်ႈပၢၼ်တီႈဢၼ်မၼ်ႈၵိုမ်းၼႆၵေႃႈ ပဵၼ်ဢၼ်ယူႇမိူင်းႁဝ်းၼၼ်ႉယဝ်ႉၼႃႇ ပီႈၼွင်ႉၶႃႈ ၸင်ႇဝႃႈႁဵတ်းၼၼ်ၶႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ မၢင်ၸိူဝ်းၶႃႈၼေႃႈ ပိူၼ်ႈၵေႃႈဢမ်ႇၵႂႃႇလႂ်ၶႃႈၼႃႇ ပိူၼ်ႈယူႇၼိူဝ်ၽႅၼ်ႇလိၼ်မိူင်းတႆးၵူၺ်း တီႈလိၼ်ၵေႃႈမီး တီႈၼႃးၵေႃႈမီး ၼေႃႈ။ မိူၼ်ၼင်ႇဝႃႈ ပေႃးဝႃႈႁဝ်းယူႇမိူင်းႁဝ်းၼႆ ႁဝ်းၶႃႈတေသိုဝ်ႉတီႈလိၼ် ႁဝ်းၶႃႈမီးဝႆႉတီႈလိၼ် ႁဝ်းၶႃႈၶႂ်ႈႁဵတ်းႁိူၼ်း ၶႂ်ႈႁဵတ်းၼႃးၼႆ ႁဝ်းမီးသုၼ်ႇတဵမ်တီႈၼေႃႈ မၼ်းပဵၼ်မိူင်းႁဝ်း ႁဵတ်းၼႆဢမ်ႇၸႂ်ႈၶႃႈ။ ၵူၺ်းၵႃႈ ပေႃးႁဝ်းၶႃႈၵႂႃႇယူႇတၢင်ႇမိူင်းၼႆ ပေႃးဝႃႈႁဝ်းဢမ်ႇမီးဝတ်းဝႂ်တဵမ်ထူၼ်ႈၼႆ တႃႇတေသိုဝ်ႉတီႈလိၼ်ၵေႃႈဢမ်ႇၸၢင်ႈ တႃႇတေသိုဝ်ႉႁိူၼ်းၵေႃႈဢမ်ႇၸၢင်ႈ ႁဵတ်းႁိူၼ်းၵေႃႈဢမ်ႇၸၢင်ႈ ဢဝ်ငိုၼ်းၵႂႃႇဝႆႉတီႈၼႂ်းပႃႇၼႂ်းယေးငိုၼ်းၵေႃႈ ပေႃးမၼ်းမီးလွင်ႈၶွင်ႉၶမ်မႃးၵေႃႈ တႃႇတေဢဝ်ၶိုၼ်းၵေႃႈ မၢင်ၵေႃႉၵေႃႈမႆႈၸႂ် ႁဵတ်းၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ၶႂ်ႈပၼ်တၢင်းၶဝ်ႈၸႂ်ဝႃႈ ၵၢၼ်တီႈႁဝ်းၶႃႈ ယၢင်ႇႁၵ်ႉ ပိူၼ်ႈႁွင်ႉၸိူင်ႉႁိုဝ် ယၢင်ႇႁၵ်ႉၸၢတ်ႈပၢၼ်ႁဝ်း ၼႂ်းမိူင်းတူဝ်ၸဝ်ႈၵဝ်ႇႁဝ်း ဢၼ်ၼႆႉၵေႃႈ မၼ်းၵေႃႈပဵၼ်လွင်ႈတီႈလီၶႃႈၼႃႇ။ မိူၼ်ၼင်ႇဝႃႈ ႁဝ်းၶႃႈပဵၼ်ၵူၼ်းမိူင်းတႆးၼႆၶႃႈၼေႃႈ တီႈဢေႇမၼ်းၼႆႉ ႁဝ်းၶႃႈလူဝ်ႇမီးဝႆႉလိၼ် တီႈလိၼ် ၸိူင်ႉၼႆ သိုဝ်ႉဝႆႉတီႈလိၼ်ဝႃႈ ပေႃးမီးႁိူၼ်းၼႆၵေႃႈ ၶႅၼ်းလီၼႆၶႃႈၼေႃႈ။ မၢင်ၵေႃႉၵေႃႈ တေမီးပေႃႈမႄႈ ဝႆႉယူႇႁႃႉသင်ႁႃႉ ႁဵတ်းၸိူင်ႉၼႆၼေႃႈ။ ဢၼ်ၶႂ်ႈပၼ်တၢင်းၶဝ်ႈၸႂ်လႄႈ ၸိူင်ႉၼႆ ပေႃးဝႃႈႁဝ်းၶႃႈမီးတီႈလိၼ်တီႈႁိူၼ်းဝႆႉၼႆၸိုင် ပေႃးဝႃႈႁဝ်းၶႂ်ႈပွၵ်ႈၶိုၼ်းမိူင်းမိူဝ်ႈလႂ်ၵေႃႈလႆႈၼႃႇၼေႃႈ။ ႁဝ်းၶႃႈၵေႃႈယူႇၼွၵ်ႈမိူင်းၼႆၵေႃႈ ႁႂ်ႈပဵၼ်ၵၢၼ်ၵႂႃႇႁႃတၢင်းႁူႉတၢင်းႁၼ် ၵႂႃႇႁႃပၢႆးပိင်ႇၺႃႇ ၵႂႃႇႁႃငိုၼ်းတွင်း ႁဵတ်းၼႆၼေႃႈ။ ယဝ်ႉၵေႃႈ ႁဝ်းၶႃႈၼႆႉၵေႃႈ မီးဝႆႉပိုၼ်ႉထၢၼ် တႃႇယူႇသဝ်းတီႈၼႂ်းမိူင်းတူဝ်ၸဝ်ႈၵဝ်ႇႁဝ်းၼႆႉ မၼ်းၵေႃႈပဵၼ်လွင်ႈမၼ်ႈၵိုမ်းဢၼ်ၼိုင်ႈ ၼႂ်းၸၢတ်ႈပၢၼ်ႁႂ်ႈၼႆႉၼေႃႈ။ ဢၼ်ၶႂ်ႈလၢတ်ႈၼႆႉတႄႉၵေႃႈ ဢမ်ႇၸႂ်ႈလႄႈဝႃႈ ဢူဝ်း ႁဝ်းၶႃႈၵႂႃႇယူႇၼွၵ်ႈမိူင်းၼႆႉၵေႃႈ ၶၢႆပႅတ်ႈမူတ်း တီႈလိၼ်တီႈၼႃး တီႈႁိူၼ်းတီႈယေး ႁဵတ်းၸိူင်ႉၼႆၵေႃႈၼေႃႈ။ မႃးထႅင်ႈၶႃႈ လီယွင်ႈယေႃး ဢုၼ်ႇၸႂ်ၼမ်ၼမ်ဝႃႈ။ ဢေႃႈၶႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈၽူႈတႅၼ်းၼႆႉၶႃႈၼေႃႈ။ ၼၼ်ႉယဝ်ႉ ပေႃးဝႃႈႁဝ်းၶႃႈမႃးတူၺ်းၼႆ လွင်ႈၵၢၼ်တီႈႁဝ်းၶႃႈမေႃယူႇၸွမ်းသၢႆငၢႆငဝ်းလၢႆး ဢၼ်ဝႃႈၼၼ်ႉၵေႃႈ လမ်ႇလွင်ႈၶႃႈၼေႃႈ။ ပေႃးဝႃႈၼႂ်းသၽႃးမီးၽူႈတႅၼ်းတႆးၼႆ မၼ်းၵေႃႈတေငၢႆႈလီ ငၢႆႈပေႃးတွၼ်ႈတွၼ်ႈၼိုင်ႈ တွၼ်ႈတႃႇၵူၼ်းမိူင်းတႆးၶႃႈၼေႃႈ။ ပေႃးဝႃႈထူပ်းတၢင်းယၢပ်ႇၸိူင်ႉၼၼ် ၶႂ်ႈတုၵ်းယွၼ်းၸိူင်ႉၼႆ မၼ်းၵေႃႈၸၢင်ႈမီး ၸၢင်ႈလၢတ်ႈၸၢင်ႈႁၢင်ႈလႆႈ ႁဵတ်းၼႆၼၼ်ႉၼႃႇၼေႃႈ။ မႃးထႅင်ႈၶႃႈ ယိၼ်းၸူမ်းတႄႉယဝ်ႉၶႃႈ တီႈတႅၼ်းၽွင်းတႆးႁဝ်းၶႃႈ ဢမ်ႇပိုၼ်ႉပွႆႇပႅတ်ႈတႆးႁဝ်းၼင်ႇၵၼ်ၶိုၼ်းၼႃႇ။ တီႈတႄႉမၼ်း တႆးႁဝ်းၼႆႉ ၽႂ်ၽႂ်ၵေႃႈ ဢမ်ႇၶႂ်ႈၽၢတ်ႇဝၢၼ်ႈယၢၼ်မိူင်းသေၵႂႃႇ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းဢမ်ႇၼိမ်သဝ်း ၸင်ႇပဵၼ်ၸိူင်ႉၼႆၼႆ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ပိူၼ်ႈဢမ်ႇမႃးယူႇ ပေႃးမႃးတႆးသမ်ႉ ၵဵပ်းၵႂႃႇႁဵတ်းသိုၵ်း ဝႃႈၼၼ်။ ႁဵတ်းသင်လႄႈ ၵူၼ်းမိူင်းႁဝ်းၼႆႉ ပေႃးဝႃႈလၢတ်ႈဝႃႈ ၵႂႃႇႁဵတ်းသိုၵ်းၼႆ ပေႉၵူဝ်ၶႃႈၼေႃႈ။ ႁဵတ်းသင်လႄႈ ပေႉငိၼ်းၵူဝ်ၵၼ်ၼႆ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းမၢင်ၵေႃႉတီႈဝႃႈ ဢူဝ်း ႁဝ်းတႄႉၵေႃႈ ႁဵတ်းဝႆႉယူႇၵျေႃႇဝၼ်းႁၢင်ႈဢဝ်သင်ဢၼ်ၼႆၵေႃႈ သျႄးၼႄၵၼ်လႆႈၶႃႈၼေႃႈ။ ဢုပ်ႇဢူဝ်းၵၼ်မႃးလႆႈၼႆၶႃႈ။ ၶႃႈတေပႆမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆဢေႃႈ။ မႃးထႅင်ႈၶႃႈ ၼမ်ႉၵထွမ်ႉဢၼ်ဝႃႈၼၼ်ႉယဝ်ႉ ပေႃးမဝ်းယဝ်ႉ ဢမ်ႇႁူႉဢၼ်လႂ်ၽိတ်းဢၼ်လႂ်မၢၼ်ႇၼႆၼေႃႈ။ ၼေႃႈ ၵေႃႈလီၾၢင်ႉဝႆႉ လီၾၢင်ႉတႄႉၼင်ႇဝႃႈၼႆၶႃႈ။ မႃးထႅင်ႈၶႃႈ လႆႈၸႂ်တင်းႁႃႈၶေႃႈယဝ်ႉၶႃႈ ထုၵ်ႇမႅၼ်ႈတႄႉၶႃႈၼႆၼႃႇ။ ဢေႃႈၶႃႈ ၼႆၵေႃႈ ပၼ်တၢင်းႁၼ်ထိုင်မႃး သင်ဢဝ်ပေႉလႆႈႁႃလွင်ႈၼႆႉၸိုင် ၸၢတ်ႈပၢၼ်တေလီၼႆၶႃႈဝႃႈ။ ဢေႃႈၶႃႈ မႃးထႅင်ႈၶႃႈ ၵိၼ်လဝ်ႈဝူၼ်ႉၽိတ်းဝူၼ်ႉပိူင်ႈၵႂႃႇဢိူဝ်ႈၼၼ်ႉဝႃႈ။ ဢေႃႈ ၼႆၵေႃႈ ပၼ်တၢင်းႁၼ်ထိုင်မႃးတီႈသွင်ပေႃႈလုၵ်ႈႁိမ်မေးၵၼ်ဝႃႈ။ ၵူၼ်းၸႂ် မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ မိူဝ်ႈလဵဝ်ၼႆႉ မၼ်းၵေႃႈမီးၸွတ်ႇမီးၸေးတႄႉတႄႉၶႃႈၼေႃႈ မိူင်းၵၢင်မိူင်းၵူၼ်းၼႆႉၶႃႈၼႃႇ။ ဢမ်ႇၸႂ်ႈၸႂ်ၵူၼ်းၼေႃႈယဝ်ႉဝႃႈ။ ပဵၼ်လွင်ႈတႄႉတီႈၵိူတ်ႇၶိုၼ်ႈၶႃႈၼႃႇ သွင်ပေႃႈလုၵ်ႈႁိမ် ၽူႈယိင်းၵၼ်ၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၾူၼ်ႁူဝ် ၼႆၵေႃႈ ပီႈသၢဝ်ႁဝ်းၶႃႈ ပၼ်တၢင်းႁၼ်ထိုင်မႃးတီႈ ၾူၼ်ႁူဝ်ႁိူၼ်းၼၢင်းၸိုင်းၼႆၶႃႈၼေႃႈ။ ၼၢင်းၸိုင်းလဝ်ႈ ၸိုဝ်ႈသဵင်ယႂ်ႇၼႆၶႃႈ။ ၺႃးၾူၼ်ႁူဝ်ႁိူၼ်း ႁဵတ်းၸိူင်ႉၼႆၶႃႈဝႃႈၼႆ မႄးမႃးလၢႆပွၵ်ႈလၢႆၵမ်းယဝ်ႉၵေႃႈ ယင်းတိုၵ်ႉႁူဝ်ယူႇ ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈႁဝ်းမႃးလၢတ်ႈၵဵဝ်ႇၵပ်းပႃးလွင်ႈၾူၼ်ႁူဝ်ႁိူၼ်းၼႆၵေႃႈ ၼႃႇၸႂ်ဝႆႉၵေႃႈၼေႃႈ မၢင်ပွၵ်ႈမၢင်လႂ် ၾူၼ်ႁူဝ်ၼႆ တႅၼ်းတီႈတေယူႇၼႂ်းႁိူၼ်းႁေၵေႃႈ ထွမ်ႇသဵင်ၾူၼ်ၼႆၼႆ ပေႃးၺႃးၾူၼ်ႁူဝ်ၼႆလႄႈ ဢလူဝ်ႇ ၶူဝ်းၶွင်ၵေႃႈယမ်း ႁဵတ်းၸိူင်ႉၼႆၼေႃႈ။ ၽႅၼ်ႇလဵၵ်းၾၢႆႇတၢင်းၼိူဝ်ၼၼ်ႉ မႄး မၼ်းၼၢင်းတႄႉၵေႃႈ လၢတ်ႈဝႃႈ မႄးလၢႆပွၵ်ႈလၢႆၵမ်းယဝ်ႉၵေႃႈ တိုၵ်ႉႁူဝ်ယူႇဝႃႈ သင်ဝႃႈၸိူင်ႉၼႆၼႆၶႃႈဝႃႈၼႆၼႃႇ။ မႃးထႅင်ႈၶႃႈ ဢွၼ်ႇသႅင် ဢေႃႈ ၸိုဝ်ႈႁွင်ႉဝႃႈ ဢွၼ်ႇသႅင်ၶႃႈ။ မၢင်ၵေႃႉသမ်ႉဝႃႈ ႁဵဝ်းငိုၼ်းၼႆၶႃႈဝႃႈၼႆ ၸိုဝ်ႈမၼ်းၼၢင်းၼႆႉဝႃႈႁိုဝ် ဢၼ်မၼ်းႁွင်ႉဢမ်ႇမိူၼ်ၵၼ်ၶႃႈၼေႃႈ ၼႆၼေႃႈ။ မႃးထႅင်ႈၶႃႈ ၼၢင်းသွႆးသႅင်ၶႃႈ ၸိုဝ်ႈၾၢႆႇတႆး ဢေႃႈ ဢၼ်ၼႆႉ ပၼ်တၢင်းႁၼ်ထိုင်မႃးတီႈ ၼၢင်းၸိူင်းထႅင်ႈၵေႃႉၼိုင်ႈၼႆၼေႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ ယူႇတီႈၼမ်ႉၶမ်း ယူႇတီႈၽူႈၼမ်းၵမ်ႈၼမ်ယဝ်ႉၶႃႈ ၼႆဝႃႈ။ ဢေႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃး ယူႇတီႈၽူႈၼမ်းၵမ်ႈၼမ်ၼႆၼေႃႈ။ ႁဵဝ်းငိုၼ်းဝႃႈၵေႃႉၼိုင်ႈ။ ပေႃးဝႃႈႁဝ်းၶႃႈမႃးတူၺ်း လဵပ်ႈႁဵၼ်းတူၺ်းၼႆ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႃႈ ဢမ်ႇဝႃႈတေပဵၼ်လွင်ႈဢုပ်ႉပိူင်ႇ လူၺ်ႈလၢႆးတီႇမူဝ်ႇၶရေႇသီႇႁႃႉ လူၺ်ႈလၢႆးၶွမ်ႇမိဝ်ႇၼိတ်ႉႁႃႉ သင်ႁႃႉၼႆ ပေႃးမႃးတူၺ်းႁူမ်ႁူမ်ၵေႃႈ ၽူႈၼမ်းၼႆႉၼေႃႈ လမ်ႇလွင်ႈလိူဝ်သေပိူၼ်ႈၼေႃႈ။ ၽေးသၽႃႇဝၼႆႉ မၼ်းၵဵဝ်ႇၵပ်းၽူႈၼမ်းယူႇၶႃႈႁႃႉ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်ဝႃႈတီႈ ပိူင်ပဵၼ်ၽႅၼ်ႇလိၼ်ဝႆ တီႈမိူင်းဝေႇၼေႇၸူႇဢေးလႃးၼႆႉၶႃႈၼေႃႈ။ ဢၼ်ဝၼ်းၼၼ်ႉ တီႈပၢႆးၼႄၼၼ်ႉ ဢမ်ႇၸႂ်ႈၵွမ်ႉၽႅၼ်ႇလိၼ်ဝႆၵူၺ်းၼႆႉၶႃႈၼေႃႈ။ တီႈမိူင်းဝေႇၼေႇၸူႇဢေးလႃးၼႆႉ ၶဝ်ႁူပ်ႉထူပ်းၺႃး လၢႆလၢႆမဵဝ်း ၶၼ်ငိုၼ်းတူၵ်း ၶၼ်ငိုၼ်းၵေႃႈတူၵ်း ပၢႆးမၢၵ်ႈမီးၵေႃႈတူၵ်း ၵၢၼ်မိူင်းၵေႃႈသုၵ်ႉ လၢႆလၢႆမဵဝ်း ႁဵတ်းၼႆၼႆႉ သမ်ႉမႃးၺႃးၽႅၼ်ႇလိၼ်ဝႆထႅင်ႈ ယၢပ်ႇယဝ်ႉၵေႃႈယၢပ်ႇထႅင်ႈ ႁဵတ်းၸိူင်ႉၼႆၼႃႇ။ မႃးထႅင်ႈၶႃႈ။ မႂ်ႇသုင်တွၼ်ႈၸဝ်ႉၶႃႈ ထွမ်ႇၶၢဝ်ႇယူႇၵူႈဝၼ်းၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ မႃးထႅင်ႈၶႃႈ မႆႉတွင်းယၢတ်ႇၼမ်ႉဝႆႈၵေႃႈလီယူႇ ဢမ်ႇၽိတ်းၽႂ်ဝႃႈ။ ဢေႃႈ ဝႃႈၼၼ်ႁႃႉ။ ႁၼ်ပိူၼ်ႈလၢတ်ႈလွင်ႈမႆႉတွင်း မႆႉတွင်းၼႆႉ မၼ်းမၢႆထိုင်သင်ၸိူင်ႉႁိုဝ်ၶႃႈၼၼ်ႉ ၶႃႈႁဝ်းတႄႉၵေႃႈ ဢမ်ႇပေႃးႁူႉၸၵ်းၶႃႈၼႃႇ လွင်ႈၸိူင်ႉၼႆၼႆႉ ၵေႃႈႁၼ်ပိူၼ်ႈလၢတ်ႈၵၼ်ယူႇၼႂ်းသိုဝ်ႇတူင်ႇၵူၼ်းလႄႈၸိူင်ႉၼႆၼႃႇ။ မႃးထႅင်ႈၶႃႈ ပဵၼ်ငိုၼ်းတီႈဝႃႈ ဢမ်ႇထုၵ်ႇၸွမ်းမၢႆမီႈၶႃႈယူႇဝႃႈ။ ငိုၼ်းၽူႈလႂ်ၽႂ်တႄႉၵေႃႈ ဢမ်ႇႁူႉ ဢၼ်တီႈၺႃးယိုတ်းၵႂႃႇၼၼ်ႉတႄႉၵေႃႈ ပိူၼ်ႈလၢတ်ႈဝႃႈ ဢဝ်ငိုၼ်းၶၢမ်ႈလႅၼ်လိၼ် ၸွမ်းၶၵ်ႉတွၼ်ႈမၼ်းၼႆဝႃႈ။ မႃးထႅင်ႈၶႃႈ ဢူဝ်း ၼေႃႈ တၢင်းၼမ်ႉၸၢင်ၼႆႉတႄႉ ၾူၼ်ဢမ်ႇမႃး ပေႃးၶႂ်ႈပဵၼ်လိူၼ်ယဝ်ႉဢေႃႈ ဝႃႈၼၼ်ၼေႃႈ။ ဝူင်ႈဝၢင်းၼႆႉၵေႃႈ လႆႈငိၼ်းၶၢဝ်ႇဝႃႈ ၾူၼ်လႅပ်ႈတေတူၵ်းမိူၼ်ၵၼ်ၼႆဝႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႄႈၸႂ် မႄႈႁဵတ်းလႆႈတီႈလုၵ်ႈတႄႉၼေႃႈဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈမႄႈၶႃႈၼေႃႈ ႁႂ်ႈလုၵ်ႈၵႂႃႇႁဵတ်းၼၢင်းမွၵ်ႇယႃႈဝႃႈ။ မႃးထႅင်ႈၶႃႈ ႁဵတ်းသင်ႁဵတ်းတႄႉတႄႉ ၵိၼ်ဢမ်ႇပေႉပေႃးၶၢႆၼႆဝႃႈ ၵႂၢမ်းၵပ်းထုၵ်ႇတႆးႁဝ်းမႅၼ်ႈယဝ်ႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႅၼ်ႈတႄႉၶႃႈၼေႃႈ။ ၵၢၼ်သင်သေဢမ်ႇဝႃႈ ပေႃးႁဝ်းႁဵတ်းတႄႉတႄႉၼႆ မၼ်းတေၶိုပ်ႈၼႃႈယူႇၼႃႇ ၶႃႈတႄႉၵေႃႈယုမ်ႇယမ်ၸိူင်ႉၼၼ်ၼႆဢေႃႈ။ ပီႈၼွင်ႉႁဝ်းၶဝ် ၸွင်ႇယုမ်ႇယမ်မိူၼ်ၵၼ်ၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ။ ဢၼ်တၢင်းႁၼ်ထိုင်တီႈဢၼ်ပီႈပီႈၼွင်ႉၼွင်ႉႁဝ်းၶႃႈ သူင်ႇမႃး ၶွမ်းမႅၼ်ႉ ဢၼ်တီႈမၼ်းၶျူဝ်း ဢၼ်တီႈမၼ်းၼႄၼႆႉတႄႉၵေႃႈ ၶႃႈဢၢၼ်ႇမူတ်းယဝ်ႉၶႃႈၼႃႇ။ ဢေႃႈ ၵမ်းၼႆႉၼႆ ၶႃႈႁဝ်းတေမႃးဢၢၼ်ႇတူၺ်း ပဵၼ်တွၼ်ႈပဵၼ်တွၼ်ႈတူၺ်းၶႃႈၼႃႇ။ ၶႃႈႁဝ်းၼႆႉၵေႃႈ ဢမ်ႇလႆႈဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈၼႆႉၵေႃႈ ႁိုင်ယဝ်ႉၶႃႈၼေႃႈ။ လၢႆလၢႆဝၼ်းယဝ်ႉ ႁဵတ်းၸိူင်ႉၼႆလႄႈ တွၼ်ႈၼႆႉၵေႃႈ တေယွၼ်းဢုပ်ႇပီႈၼွင်ႉႁဝ်းၶႃႈ ယၢဝ်းဢိတ်းၼိုင်ႈၼေႃႈ။ တေယွၼ်းဢုပ်ႇၼမ်ဢိတ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢင်းၵၢၼ်းၼႆၶႃႈ။ ၵမ်းၼႆႉ ၶႃႈႁဝ်းၼႆႉၵေႃႈ တေမႃးဢၢၼ်ႇၸွမ်းႁူဝ်ၸွမ်းႁူဝ်ႁဵတ်းၼႆၶႃႈ။ ပေႃးဝႃႈဢၢၼ်ႇၸွမ်းႁူဝ်ၸွမ်းတွၼ်ႈၼႆ မၼ်းတေႁၼ်တၢင်းႁၼ်ထိုင်တင်းမူတ်းၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ တၢင်းႁၼ်ထိုင်မၢင်ဢၼ်ၼႆႉၵေႃႈ ဢူဝ်းႁူဝ်း မၼ်းၵေႃႈ လႆႈတၢင်းႁူႉတႄႉတႄႉၼႆၶႃႈဢေႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢၼ်မၢင်ၶလိပ်ႉမၢင်တွၼ်ႈၼႆႉ တၢင်းႁၼ်ထိုင်ၼႆႉၶႃႈၼႃႇ မၼ်းၵေႃႈ ၼႄပၼ်တင်းမူတ်းယူႇ။ ၵူၺ်းၵႃႈဝႃႈ မၼ်းတေမီးမၢင်ၶလိပ်ႉ တီႈဢၼ်မၼ်းဢမ်ႇၼႄပၼ်တင်းမူတ်း ႁဵတ်းၸိူင်ႉၼႆၶႃႈၼႄႇ။ တွင်ႈတၵ်ႉၵၼ်မႃးလႆႈၶႃႈ။ လႆႈၸႂ်ထွမ်ႇၶၢဝ်ႇလၢၵ်ႇလၢႆးဝႃႈ။ လီတႄႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ဢူဝ်းႁူဝ်း ၼႂ်းၵမ်ႇၽႃႇ ဢၼ်ႁဝ်းမႃး ပေႃးဝႃႈႁဝ်းမႃးတူၺ်း တီႈႁဝ်းၶႃႈထွမ်ႇၶၢဝ်ႇၼႆႉ မၼ်းၵေႃႈမိူၼ်ႁဝ်းပၼ်ႇၵမ်ႇၽႃႇၼေႃႈ။ ၼိုင်ႈဝၼ်းၵေႃႈၵႂႃႇၼိုင်ႈမိူင်း ၼိုင်ႈဝၼ်းၵေႃႈၵႂႃႇတူၺ်းၼိုင်ႈမိူင်း တီႈမိူင်းၼၼ်ႉပဵၼ်ႁိုဝ်ၽွင်ႈ တီႈၼႂ်းမိူင်းၼႆႉပဵၼ်ႁိုဝ်ၽွင်ႈ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ပီႈႁဝ်းၶႃႈတႅမ်ႈမႃး မွင်ၸႂ်ၸွမ်းပီႈၼွင်ႉၵူႈမိူင်း ၸိူဝ်းဢၼ်ၺႃးၽေးၶဵၼ်ၽႅၼ်ႇလိၼ်ဝႆတႄႉတႄႉယဝ်ႉ ယွၼ်ႉမီးငိုၼ်းလႄႈ ၶႂ်ႈၸႂ်ႉၼမ်ႉႁင်းၵူၺ်းၽႂ်မၼ်းသေ ဢွၼ်ၵၼ်ၶုတ်းၸႂ်ႉၼမ်ႉဢဝေႇၸိၼႃႇလႄႈ ၸင်ႇပဵၼ်မႃး ၵေႃႈၸၢင်ႈပဵၼ်လႆႈ ၾၢႆႇၼိုင်ႈၵေႃႈ ၵၢပ်ႈလူင်သၢမ်ပႃးၼၼ်ႉ ထိုင်ယဝ်ႉလႄႈ ၸင်ႇၺႃးၼၼ်ႉယဝ်ႉၼႆၼေႃႈ။ ယိၼ်းၸူမ်းတႄႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ဢၼ်ဝႃႈၵၢပ်ႈလူင်သၢမ်ပိူင်သၢမ်ပႃးၼႆႉၵေႃႈ မိူၼ်ႁၢင်ႈဝႃႈမၼ်းပေႃႇမႃးလွႆးလွႆးယဝ်ႉၼေႃႈ။ ပီႈၼွင်ႉႁဝ်းၶဝ် ၸွင်ႇဝႃႈၸိူင်ႉၼႆႁႃႉ။ ပေႃးလၢတ်ႈၸိူင်ႉၼႆၼႆ မၢင်ၵေႃႉၵေႃႈ တေၶႂ်ႈၶူဝ်ၼေႃႈ ဢမ်ႇၸႂ်ႈယူႇ ႁဵတ်းၼႆၼေႃႈ။ ႁဝ်းၶႃႈၵႆႉငိၼ်းဝႃႈ ၵမ်ႇၽႃႇလွင်ႈ ႁဵတ်းၼႆ။ ပေႃးဝႃႈၵမ်ႇၽႃႇလွင်ႈၼႆ တၢင်းပွတ်းတွၼ်ႈပီႈၼွင်ႉႁဝ်းၶဝ်ၼၼ်ႉ ၸွင်ႇၸႂ်ႈႁႃႉ ၶေႃႈၵႂၢမ်းထွႆၼႆႉ တၢင်းၶႃႈၶဝ်ၼႆႉ ၵႆႉငိၼ်းပိူၼ်ႈဢုပ်ႇၵၼ်ၼေႃႈ ဢူဝ်း ၵမ်ႇၽႃႇလွင်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ တၢင်းပွတ်းတွၼ်ႈပီႈၼွင်ႉႁဝ်းၶဝ် ဢၼ်တၢင်းပွတ်းလႂ်ၽွင်ႈ တီႈဢၼ်ႁွင်ႉမိူၼ်ၵၼ်ဝႃႈ ၵမ်ႇၽႃႇလွင်ႈဝႃႈသင်ဝႃႈ ႁဵတ်းၼႆ မၼ်းမီးပွၵ်ႈၼိုင်ႈ ၶႃႈတႅမ်ႈဝႃႈ ၵမ်ႇၽႃႇလွင်ႈၼႆ မၢင်ၵေႃႉၼႆႉ ၶဝ်တူၵ်းၸႂ်ဝႃႈ ၶႂ်ႈပွင်ႇဢီႈသင်ၼႆဝႃႈ။ ၵမ်ႇၽႃႇလွင်ႈၼႆႉၵေႃႈ ၵမ်ႇၽႃႇၼႆႉ မၼ်းလႆႈၵိူတ်ႇၶိုၼ်ႈပိူင်ပဵၼ်ၽေးဝႃႈသင်ဝႃႈ ၸိူင်ႉၼႆၼၼ်ႉၼႃႇၼေႃႈ။ ၽႅၼ်ႇလိၼ်ဝႆဝႃႈ ၼမ်ႉထူမ်ႈဝႃႈ ၾႆးမႆႈဝႃႈသင်ဝႃႈ ႁဵတ်းၸိူင်ႉၼႆဢႃႈ ၽႅၼ်ႇလိၼ်ၵူၼ်ႇပင်း ႁဵတ်းၼႆၶႃႈၵႂႃႇၼေႃႈ။ မၢင်ပွၵ်ႈၼႆႉ ဢမ်ႇၶႂ်ႈယုမ်ႇၵေႃႈ ႁၼ်မိူၼ်ၼႂ်းတႃမႃးၼေႃႈ မိူၼ်ၸိူင်ႉၼင်ႇ တီႈၽႅၼ်ႇလိၼ်ဝႆ တီႈဝေႇၼေႇၸူႇဢေးလႃးၼႆႉၼႃႇ ႁိူၼ်းတိုၵ်းလူင်သုင်ပဵၼ်လၢႆလၢႆၸၼ်ႉၼႆႉ ဢူဝ်းႁူဝ်း ၵူၼ်ႇပင်း ပေႃးပဵင်းလူင်းၵႂႃႇ ႁဵတ်းၼႆႁႃႉ။ မႃးထႅင်ႈၶႃႈ မႄႈၵူၼ်းပဵၼ်ၸႂ်သတ်း တေလႆႈဝႃႈၼႆယဝ်ႉၼေႃႈ ဝႃႈၵူၼ်းမိူင်းထႆး ႁိုဝ် ၵူၼ်းမိူင်းထႆးၸိူဝ်းၽွင်ၼႆႉ ၶဝ်ၵႂႃႇလႆႈသၢႆၸိူဝ်ႉ တီႈလႂ်မႃး ဢမ်ႇႁူႉၼေႃႈ လူဝ်ႇၵၼ်ႉၸၼ်မႄႈၵေႃႈမီး လုၵ်ႈၽၼ်းႁႅမ်ဢူဝ်ႈၵေႃႈမီး တဵၵ်းၸႂ်ႉလုၵ်ႈႁဵတ်း မႄႈမွၵ်ႇယႃႈၵေႃႈမီး လႆႈဝႃႈၸႂ်ႈတႄႉၼေႃႈ ဝႃႈၸဵပ်းၸႂ်တၢင်လူင်တႄႉၼေႃႈ ဝႃႈ ဢေႃႈၶႃႈ ဢေႃႈ ၼႆယဝ်ႉၶႃႈ မၼ်းၵေႃႈမီးၸဵမ်မီးၸွတ်ႇၼႆၶႃႈၼေႃႈ။ မၢင်ပွၵ်ႈၵေႃႈ မၢင်ၵေႃႉပိူၼ်ႈၵေႃႈ ပၼ်တၢင်းႁၼ်ထိုင်ဝႃႈ တၢင်ႇတီႈတၢင်ႇတွၼ်ႈၵေႃႈ လႅပ်ႈတေမီးယူႇယဝ်ႉၼေႃႈ ၵူၺ်းၵႃႈဝႃႈ မၼ်းဢမ်ႇပဵၼ်ၶၢဝ်ႇၵေႃႈယဝ်ႉၼႆ မၢင်ၵေႃႉၵေႃႈ ပိူၼ်ႈဝႃႈၸိူင်ႉၼႆ။ မိူင်းႁဝ်းလူး ၸွင်ႇမၼ်းမီးၶႃႈၼေႃႈ လွင်ႈတၢင်းၸိူင်ႉၼႆၼႆႉ ပီႈၼွင်ႉႁဝ်းၶဝ် မိူၼ်ၸိူင်ႉဝႃႈ မႄႈ တဵၵ်းႁႂ်ႈလုၵ်ႈၵႂႃႇႁဵတ်းၼၢင်းမွၵ်ႇယႃႈဝႃႈ ၸိူင်ႉၼၼ်ၸိူင်ႉၼႆၼႆ ၸွင်ႇမၼ်းမီးယူႇၵေႃႈၶႃႈၼေႃႈ မိူင်းႁဝ်းၼႆႉ ၽႂ်လႆႈယၢမ်ႈႁူႉယၢမ်ႈငိၼ်းၵေႃႈ ၶႆႈၼႄၵၼ်လႆႈၼႆၶႃႈ။ မႃးထႅင်ႈၶႃႈ မေႃမိုဝ်းၵတ်ႉၶႅၼ်ႇဢေႃႈၼၼ်ႉ လၢႆးႁႄႉၵင်ႈတႄႉ ယႃႉပႅတ်ႈသေ ႁဵတ်းမႂ်ႇၶႃႈၼေႃႈဝႃႈ။ ဢေႃႈၶႃႈ ႁိူၼ်းသထေးလူင်ဢၼ်ၼၼ်ႉၼႃႇ။ မႃးထႅင်ႈၶႃႈ ၸိုဝ်ႈတႆးႁွင်ႉဝႃႈ ႁဵဝ်းငိုၼ်းၶႃႈ။ ႁိူၼ်းမၼ်းၼၢင်းဢမ်ႇမုင်း ႁိူၼ်းမၼ်းၼၢင်းဢမ်ႇမုင်း ၺႃးမူတ်ႉလႄႈ ၾူၼ်ၸင်ႇႁူဝ်ႈၶႃႈ ပေႃးမုင်း။ ဢေႃႈ ႁိူၼ်းမၼ်းၼၢင်းဢမ်ႇမုင်း ၺႃးမူတ်ႉလႄႈ ၾူၼ်ၸင်ႇႁူဝ်ႈၶႃႈ ပေႃးမုင်းမူတ်ႉတႄႉ ဢမ်ႇႁူဝ်ႈၶႃႈ။ ဢေႃႈ ဝႃႈၼၼ်ၼေႃႈ။ ႁိူၼ်းမၼ်းၼၢင်းၺႃးၾူၼ်ႁူဝ်ႈၼႆၶႃႈ ဝႃႈၼႃႇ။ မႄႈလၢႆပွၵ်ႈၵေႃႈ တိုၵ်ႉႁူဝ်ႈယူႇၼႆၶႃႈ ဝႃႈၼၼ်ၼႃႇ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼႃႇ။ မၢင်ပွၵ်ႈမၢင်လႂ်ၼႆႉ တိုၵ်ႉၼွၼ်းလပ်းၾၼ်လီယူႇၼေႃႈ ၼွၼ်းထွမ်ႇသဵင်ၾူၼ် ၾူၼ်ႁူဝ်ႈ ၾူၼ်ႁူဝ်ႈလူင်းမႃး သျႄး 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 တီႈၼွၼ်းႁႂ်ႈၼႆႉ ၸွင်ႇၽႂ်ယၢမ်ႈၺႃးႁႃႉ ၸေးၸိမ်ႇၸိူင်ႉၼႆ ၸွင်ႇၽႂ်ယၢမ်ႈၺႃးၶႃႈ။ ၶႃႈ သၢႆမွၵ်ႇႁွမ်ၼႆႉ ယၢမ်ႈၺႃးၶႃႈဢေႃႈၼႃႇ။ ၾူၼ်ႁူဝ်ႈႁိူၼ်း ႁဵတ်းၸိူင်ႉၼႆၼေႃႈ။ မၢင်ပွၵ်ႈၼႆႉ တိုၵ်ႉၼွၼ်းယူႇ ၾူၼ်ႁူဝ်ႈလူင်းမႃး။ မႃးထႅင်ႈၶႃႈ ဢႃႇယုတိုၵ်ႉလဵၵ်ႉဢေႃႈ မိူဝ်ႈႁဝ်းဢသၢၵ်ႈ 14 ၼႆႉ တိုၵ်ႉပဵၼ်လုၵ်ႈဢွၼ်ႇယူႇၼေႃႈ။ ဢႃႇယု 14 မီးလုၵ်ႈၵႂႃႇၼၼ်ႉ မီးလုၵ်ႈလႆႈသွင်ဝူင်ႈၵေႃႈ ၺႃးၽူဝ်လိုပ်ႈဢွၵ်ႇႁိူၼ်းၼႆဝႃႈ မီးၸေးတႄႉၼေႃႈ။ မႃးထႅင်ႈၶႃႈ ၸူဝ်ႈၶူပ်ႇဢမ်ႇတဵမ်ဢဝ်ၽူဝ်လႄႈ ယွမ်းႁပ်ႉမီးလုၵ်ႈထႅင်ႈ ၵူၼ်းၸၢႆးၼၼ်ႉ လီပၼ်တၢမ်ႇသူင်ႇၵႂႃႇမိူင်းငရၢႆးယဝ်ႉၼေႃႈ မီးၸေးတႄႉ။ မႃးထႅင်ႈၶႃႈ မႂ်ႇသုင်ၶႃႈ ဢၼ်လမ်ႇလွင်ႈလိူဝ်သေပိူၼ်ႈၼႆႉ ပဵၼ်ပေႃႈမႄႈမၼ်းၶႃႈဢေႃႈ။ ဢမ်ႇမေႃလဵပ်ႈႁဵၼ်းဢဝ် ဢၼ်ႁိမ်းႁွမ်းၶိုၼ်ႈယႂ်ႇ လွင်ႈသင်ႇသွၼ်လုၵ်ႈလၢင်းၼၼ်ႉယဝ်ႉၶႃႈ ဢမ်ႇၸႂ်ႈတၢင်းၽိတ်းလုၵ်ႈဢွၼ်ႇၶႃႈ ၼႆဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပၼ်တၢင်းႁၼ်ထိုင်မႃး။ ဢူဝ်းႁူဝ်း ၶႃႈ သၢႆမွၵ်ႇႁွမ်မႃးဢၢၼ်ႇၸွမ်းႁူဝ် ၸွမ်းႁူဝ်ၼႆ လႆႈႁၼ်တၢင်းႁၼ်ထိုင်ပီႈၼွင်ႉႁဝ်းၶႃႈထႅင်ႈတင်းၼမ်ၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ထႅင်ႈၶလိပ်ႉၼိုင်ႈၼႆၼေႃႈ။ ၽဝၸၢတ်ႈပၢၼ်ႁႅင်းၵၢၼ်ၼႆႉၵေႃႈ ဢမ်ႇငၢႆႈၼေႃႈဝႃႈ။ မႅၼ်ႈယဝ်ႉၶႃႈ ၶဝ်ႈမႃးၵေႃႈ ဢမ်ႇႁူႉတေၺႃးၵၢၼ်မဵဝ်းႁိုဝ်ၶႃႈၼေႃႈဝႃႈ။ မိူဝ်ႈလဵဝ်ၼႆႉ ႁႃၵၢၼ်ႁႃငၢၼ်းၵေႃႈ ဢမ်ႇပေႃးငၢႆႈၼႆၼေႃႈ။ ၽူႈလႂ်ၽႂ်မီးၵၢၼ်မီးငၢၼ်းၵေႃႈ ႁၵ်ႉၵၢၼ်ႁၵ်ႉငၢၼ်းၵၼ်ဝႆႉ ႁင်းၽႂ်ႁင်းမၼ်းၶႃႈလႃႈၼေႃႈ။ ၽႂ်မီးၵၢၼ်ငၢၼ်းႁဵတ်းၵေႃႈ သွၼ်ဝႃႈၵၢမ်ႇလီၶႃႈၼႃႇ မိူဝ်ႈလဵဝ်ၼႆႉၼေႃႈ။ ၽႂ်လႆႈမီးၵၢၼ်ၵေႃႈ ၵျေႃႇၵျေႃႇမူၼ်ႈမူၼ်ႈၼႆႁဵတ်းၶႃႈလႃႈ။ ပေႃးဝႃႈႁဝ်းၵျေႃႇၵျေႃႇမူၼ်ႈမူၼ်ႈၼႆႁဵတ်းၼႆ မၼ်းတိုၼ်းၵျေႃႇၼႆၶႃႈၼေႃႈ။ မၢင်ၵေႃႉၼႆႉ လႆႈႁဵတ်းၵၢၼ်ၼမ်ၼႆၵေႃႈ ဝႃႈၵၢမ်ႇႁၢႆႉၼႃႇ ၼႆဝႃႈ။ တႄႉတႄႉ မၼ်းၵၢမ်ႇႁၢႆႉလူး။ ၵူၼ်းတီႈမီးၵၢၼ်ႁဵတ်းၼႆႉ ပဵၼ်ၵူၼ်းၵၢမ်ႇလီၶႃႈၼႃႇ ၸွင်ႇၸႂ်ႈၶႃႈၼႄႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉၶဝ် မၢင်ၵေႃႉတေဝႃႈ ဢလူဝ်း ထွမ်ႇသၢႆမွၵ်ႇႁွမ်လႄႈ မၼ်းၸႂ်ႈလၢႆးငိူဝ်ႈယူဝ်ႉၼႆၼေႃႈ။ ၸႂ်ႈလၢႆးမၼ်းဢေႃႈ။ ပေႃးဝႃႈႁဝ်းၶႃႈႁဵတ်းၵၢၼ်ၼႆၸိုင် ႁဝ်းၶႃႈလႆႈတူင်ႉလႆႈၼိုင်ၼေႃႈ ယဝ်ႉၵေႃႈ လႆႈၸႂ်ႉပၢႆးဝူၼ်ႉၼႆ ဢွၵ်းဢေႃႁဝ်းၶႃႈၵေႃႈ လႆႈတူင်ႉလႆႈၼိုင် မၼ်းတေႁဵတ်းႁႂ်ႈႁဝ်းၶႃႈ ဢမ်ႇပဵၼ်ဢၼ်ၸႂ်မိူဝ်ႉ ၶီႈလူင်ၶီႈလိုမ်းလႆႈငၢႆႈၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ ႁဵတ်းၵၢၼ်ၼႆၵေႃႈ ဢမ်ႇၸႂ်ႈလႄႈဝႃႈ ႁဵတ်းပေႃးဢမ်ႇလိုမ်းယင်ႉၸိူင်ႉၼႆတႄႉၵေႃႈ ဢမ်ႇၸိုင်ဢႃႈၼႃႇ ႁဵတ်းၽွင်ႈလိုဝ်းၽွင်ႈ ႁဵတ်းၸိူင်ႉၼႆၼႃႇၼႃႇ ႁႂ်ႈမၼ်းလႆႈတူင်ႉတူင်ႉၼိုင်ၼိုင်ၽွင်ႈ ႁဵတ်းၸိူင်ႉၼႆဢေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ ပေႃးဝႃႈလႆႈတူင်ႉလႆႈၼိုင်ၼႆ ငဝ်ၵေႃႈမၼ်းပေႃးငဝ်ၶႃႈၼႃႇ မိူၼ်ၸိူင်ႉၼင်ႇၵူၼ်းဢၼ်ဢႃႇယုယႂ်ႇ ပေႃႈထဝ်ႈမႄႈၵႄႇၶႃႈၼေႃႈ ပိူၼ်ႈယူႇႁိူၼ်းၼႆ လုၵ်ႈလၢင်းလုၵ်ႈလၢၼ်မၢင်ၵေႃႉၵေႃႈ ဢမ်ႇၶႂ်ႈပၼ်ပေႃႈထဝ်ႈမႄႈၵႄႇ ႁဵတ်းၵၢၼ်ဝႃႈသင်ဝႃႈသေၼႆၼႆ ပေႃးဝႃႈလႆႈႁဵတ်းၸိၵ်းၸိၵ်းၸွၵ်းၶွၵ်းၶႃႈၼေႃႈ လႆႈတူင်ႉလႆႈၼိုင်ၼႆ ပေႃႈထဝ်ႈမႄႈၵႄႇပိူၼ်ႈၵေႃႈၵျေႃႇ ပိူၼ်ႈၵေႃႈ တေလႆႈဝႃႈၸိူင်ႉ မၼ်းလႆႈတူင်ႉၼိုင် မၼ်းၵေႃႈဢမ်ႇပေႃးငဝ်ႁဵတ်းၼႆၼႃႇ။ လီၵူဝ်ၼႃႇၶႃႈၼေႃႈ ဝႃႈပၼ်တၢင်းႁၼ်ထိုင်မႃး 17 လီၵူဝ်တႄႉ မၼ်းၼၢင်းၵေႃႈႁတ်းတဵင်ႇၵႂႃႇၼေႃႈ ဢႃႇယု 17 ပီဝႃႈၼၼ်။ တွင်ႈတၵ်ႉၵၼ်မႃးလႆႈၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ တွၼ်ႈၼႆႉတႄႉၵေႃႈ တေဢုပ်ႇၼမ်ဢိတ်းၼိုင်ႈၼႆၶႃႈ။ တိၼ်မိုဝ်းပဵၼ်ၶႃႈတွင်ႉ ၽႂ်ဢမ်ႇႁွင်ႉပၼ်လၢႆသၢႆၸႂ် တႃႇယူႇလွတ်ႈ ႁွတ်ႈထိုင်တူင်ႉၼိုင် ၶပ်းၶိုင်ၵူႈလၢႆးတၢင်းၼေႃႈဝႃႈ။ ဢေႃႈၶႃႈ။ ၼၼ်ႉယဝ်ႉဝႃႈ ၵၢၼ်ႁႃၵိၼ်လဵင်ႉတွင်ႉ ၵၢၼ်ႁႃၵိၼ်လဵင်ႉတွင်ႉ ဢၼ်ဝႃႈၼႆႉ ပေႃးဝႃႈႁဝ်းၶႃႈႁဵတ်းႁႃၵိၼ်လူၺ်ႈ ဢမ်ႇၽိတ်းသိၼ်ၽိတ်းထမ်း ဢမ်ႇၽိတ်းပၵ်းၽိတ်းပိူင်ၼႆၵေႃႈ မၼ်းၵေႃႈၽူမ်ႇၸႂ်လီၼေႃႈ။ လႆႈမႃးၵေႃႈ ဢူၼ်ႈဢူၵ်းဢူၼ်ႈၸႂ်ႁဵတ်းၼႆၼႃႇ။ ပေႃးဝႃႈႁဵတ်းဢမ်ႇသိုဝ်ႈဢမ်ႇယူဝ်းလႆႈလႄႈ ဢလူဝ်း မၼ်းၸွင်ႇၶဝ်တေပဵၼ်တႄႉ ဢမ်ႇႁူႉၼေႃႈ မႆႈဢူၵ်းမႆႈၸႂ်ယူႇတႃႇသေႇဝႃႈ သင်ဝႃႈႁဵတ်းၸိူင်ႉၼႆ။ ယွၼ်ႉၵွပ်ႈပိူဝ်ႈသင်ၼႆ ပေႃးဝႃႈႁဝ်းမႃးတူၺ်းၶၢဝ်ႇတူၺ်းငၢဝ်းၼႆ ၵူၼ်းမၢင်ၸိူဝ်းၼႆႉၼေႃႈ ၶဝ်ၵေႃႈလႆႈၵိၼ်လႆႈယမ်ႉယူႇ ၵူၺ်းၵႃႈဢမ်ႇႁိုင်သင်ၵေႃႈ ထုၵ်ႇၺႃးပိူၼ်ႈထတ်းလႆႈ။ ပေႃးပိူၼ်ႈထတ်းလႆႈၼႆ ပိူၼ်ႈၵေႃႈႁၢမ်ႈယိုတ်းဢဝ်ၶိုၼ်းၶူဝ်းၶွင်ဢၼ်မီးဝႃႈ သင်ဝႃႈႁဵတ်းၸိူင်ႉၼႆ မၼ်းၵေႃႈဢမ်ႇထူးႁၢင်ႈၼေႃႈ ၸင်ႇဝႃႈၼၼ်ၶႃႈၼေႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်လွင်ႈၼႆႉ။ ၵူၺ်းၵႃႈ မၢင်ၵေႃႉၵေႃႈဝႃႈ ဢူဝ်း ပိူၼ်ႈထတ်းလႆႈငၢႆႈငၢႆႈလူးၼႆ ႁဵတ်းၸိူင်ႉၼႆၵေႃႈမီးၼေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီၼႃႇ တၢင်းႁၼ်ထိုင်သုၼ်ႇတူဝ်ၶႃႈတႄႉ ႁႃၵိၼ်လဵင်ႉတွင်ႉလူၺ်ႈ သမ်ႇမႃႇဢႃႇၸီႇဝ ဢမ်ႇၽိတ်းပိူင် ဢမ်ႇၵႂႃႇၶီႇၼဵၵ်းတဵၵ်းတဵင်ပိူၼ်ႈၼႆ မၼ်းၵေႃႈၵိၼ်ဝၢၼ်ၼွၼ်းလပ်းလီၼေႃႈ။ မႃးထႅင်ႈၶႃႈ ၶႃႈယၢမ်ႈၸွႆႈၵၢၼ်ၸိူဝ်ႉၸၢတ်ႈမႃး 6 ပီၵေႃႈ ၼိုင်ႈပွၵ်ႈၵူၺ်းၶႃႈ မိူဝ်ႈယၢမ်းၶိုၼ်ႈပၢင်ၵုမ်သိုၵ်းၵူၺ်းၶႃႈ လိူဝ်ၼၼ်ႉ ၵျိူၵ်ႈယူႇယူဝ်းယူဝ်းၵူၺ်းၶႃႈ ပၢၼ်သိုပ်ႇပၢၼ်ၵေႃႈ လွတ်ႈၽေးလီၶႃႈ။ ဢၼ်ၼႆႉၵေႃႈ ပဵၼ်ပၢႆးဝူၼ်ႉတီႈလီၶႃႈၼႃႇ ယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆႉၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ၵၢၼ်တီႈႁဝ်းၶႃႈယူႇယဵၼ်ယဵၼ် ယူႇယူဝ်းယူဝ်းဝႃႈ ႁၢင်ႈဝႃႈႁဵတ်းၸိူင်ႉၼႆၵေႃႈ မၼ်းၵေႃႈလႆႈႁဵတ်းသၢင်ႈၼႃႈၵၢၼ်တင်းၼမ်ၶႃႈၼႃႇ ယဝ်ႉၵေႃႈ မၼ်းၵေႃႈလူတ်းယွမ်းလႆႈၽေးၶဵၼ်ဝႃႈ သင်ဝႃႈႁဵတ်းၸိူင်ႉၼႆပႃးၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ လွင်ႈလုၵ်ႈလႄႈမႄႈမၢႆႁၵ်ႉၵၼ်ၼၼ်ႉ ပေႃးဢဝ်ၾိင်ႈထုင်းတႆးႁဝ်းၵူႈပွၵ်ႈဝႃႈတႄႉ ဢမ်ႇပေႃးမႅၼ်ႈ။ ပေႃးဢဝ်ၵၢပ်ႈပၢၼ်မိူဝ်ႈလဵဝ်ဝႃႈတႄႉ ပေႃးလွၵ်းလၢႆးဢၼ်ၼၢင်းယိင်းလၢတ်ႈၼၼ်ႉၸႂ်ႈတႄႉၸိုင် ဢမ်ႇၽိတ်းဝႃႈ ယွၼ်ႉလုၵ်ႈၸၢႆးမၼ်းယၢမ်ႈႁၼ်ပေႃႈပႄႉၵိၼ်မႄႈႁိုဝ် ၼၢင်းယိင်းၵေႃႉဢၼ်မီးပိူင်ၾၢင်လီၼၼ်ႉ မႃးသေ ဝၢႆးၶႃၶၢတ်ႇၵၼ်ယဝ်ႉသေ လၢႆလွင်ႈလီၼႂ်းတူဝ်ၼၢင်းယိင်းၼၼ်ႉ လႄႈ ၸင်ႇၸွမ်းႁပ်ႉ ႁၵ်ႉဢဝ်ပဵၼ်မေးၸဝ်ႈၵဝ်ႇၼႆၼၼ်ႉ ဢမ်ႇၽိတ်းၼေႃႈ။ ၼၢင်းယိင်းလီၼၼ်ႉ ႁႃယၢပ်ႇတႄႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၽူႈၸၢႆးၵေႃႈမိူၼ်ၼၼ်ၼင်ႇၵဝ်ႇၼႆၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ တီႈၽိူမ်ႉထႅမ်တႅမ်ႈၶဝ်ႈမႃးၼႆၶႃႈၼေႃႈ။ ဢေႃႈၶႃႈ ဢုပ်ႇဢူဝ်းၵၼ်မႃးလႆႈၶႃႈ။ မႃးထႅင်ႈၶႃႈ ပေႃႈလီလုၵ်ႈၵႅၵ်ႉ ထႅင်ႈၵေႃႉ ပၼ်တၢင်းႁၼ်ထိုင်ဝႃႈ ပေႃႈလီလုၵ်ႈၵႅၵ်ႉ။ ဢေႃႈၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ၼိုင်ႈၵေႃႉၼိုင်ႈမဵဝ်း ၼႃႈတၢင်းႁၼ်ထိုင်လၢၵ်ႇလၢႆး ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ႁၼ်ထိုင်ဢမ်ႇမိူၼ်ၵၼ် ႁဵတ်းၸိူင်ႉၼႆၼေႃႈ။ မႃးထႅင်ႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼေႃႈ။ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ဢူဝ်ႈ လီတႄႉၶႃႈ။ ပေႃးဝႃႈႁဝ်းထွမ်ႇၶၢဝ်ႇငၢဝ်းၼႆ မၼ်းမိူၼ်ၸိူင်ႉဝႃႈ ႁဝ်းၶႃႈၵေႃႈတေလႆႈ ႁဝ်းၶႃႈၵေႃႈတိုၵ်ႉႁူႉၸၵ်း ၵမ်ႇၽႃႇလူင်ၼႆႉၼေႃႈ။ ၵမ်ႇၽႃႇလူင်ၼႆႉ မၼ်းပၼ်ႇမူၼ်းၼႆၼႃႇ ပဵၼ်ၵုၼ်ပဵၼ်ၵုၼ်ႁဵတ်းၼႆၼေႃႈ။ ပၢႆးပိင်ႇၺႃႇၼႆႉ လမ်ႇလွင်ႈတႄႉယဝ်ႉၶႃႈဝႃႈ။ လီတႄႉၶႃႈဢေႃႈၼေႃႈ။ မိူဝ်ႈလဵဝ်ႁဝ်းၶႃႈၼႆႉၵေႃႈ လႆႈႁၼ်ဢၼ်တပ်ႉသိုၵ်းၸိုင်ႈတႆးၼႆႉၵေႃႈ သႂ်ႇဢဵၼ်သႂ်ႇႁႅင်း ပူၵ်းပွင်ပၢႆးပိင်ႇၺႃႇဝႃႈ သင်ဝႃႈၸိူဝ်းၼႆႉႁဵတ်းၼႆၼႃႇ။ ႁပ်ႉထွမ်ႇပၼ်ႁႅင်းယူႇၶႃႈဢေႃႈၶႃႈ။ လွင်ႈမေႃယူႇမေႃၵိၼ်ၼႆႉ လမ်ႇလွင်ႈၼႃႇၼႆႉ မႅၼ်ႈဢေႃႈ။ ၵေႃႈယူႇတီႈလႂ်တၢင်းလႂ်ၵေႃႈယဝ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈမေႃယူႇမေႃၵိၼ်ၼႆ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈလွတ်ႈၽေးၼႆၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ႁဵတ်းၸိူင်ႉၼႆၶႃႈၼႃႇ။ မႃးဢၢၼ်ႇတူၺ်းထႅင်ႈ တၢင်းႁၼ်ထိုင်ဢၼ်ၼိုင်ႈ တွင်ႇသၢၼ်းသူႉၸီႇ သၢႆငၢႆငဝ်းလၢႆး ပၢႆးယူႇလီမၼ်းၼၢင်းၼႆႉ မိူဝ်ႈလဵဝ်ၼႆႉၵေႃႈ ပဵၼ်လုၵ်ႈၸၢႆးၼႆႉၵေႃႈ ပဵၼ်ဢၼ်မႆႈၸႂ်ၸွမ်းတႄႉၼႆၶႃႈဝႃႈ။ ၸႂ်ၵူၼ်းၼႆႉ လီၵူဝ်ၼႃႇၶႃႈၼေႃႈ လႃႈလီႈႁဵတ်းလူင်ၵႂႃႇဝႃႈ။ မႅၼ်ႈယဝ်ႉၶႃႈ ၸႂ်ၵူၼ်းၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ဢမ်ႇမိူၼ်ၵၼ်ၼႆၶႃႈဢေႃႈ။ ၶႃႈႁဝ်းၼႆႉၵေႃႈ ဢၢၼ်ႇတၢင်းႁၼ်ထိုင် ၵမ်းတွၼ်ႈၵမ်းတွၼ်ႈၼႆၶႃႈ။ တွၼ်ႈၼႆႉတႄႉၵေႃႈ ဢုပ်ႇဢူဝ်းပီႈၼွင်ႉႁဝ်းၶႃႈ ႁိုင်ဢိတ်းၼိုင်ႈၼႆၼေႃႈ။ မၢင်ပွၵ်ႈၵေႃႈ ဢၢၼ်ႇတၢင်းႁၼ်ထိုင်ၸွမ်း ၵူႈမိူဝ်ႈၵူႈဝၼ်းၼေႃႈ။ မၢင်ပွၵ်ႈၵေႃႈ 2-3 ဝၼ်းၼႆၵေႃႈ မႃးဢၢၼ်ႇၼိုင်ႈပွၵ်ႈၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လီသေလၢႆတႄႉယဝ်ႉ တႆးႁဝ်းဢမ်ႇၽွမ်ႉၵၼ်ဝႃႈ။ မႃႉဢႃႉလႃႉ ဢဝ်သွင်ႇၼႆႉၶႄႇယဝ်ႉၼေႃႈဝႃႈ။ ႁဝ်းၶဝ်ၸိူဝ်းၼႆႉ လိူဝ်သေသေလၢႆ တိူဝ်ႉၸႂ်ၸၢင်ႈႁဵတ်းသင်ၶႃႈဝႃႈ။ သေလၢႆၼႆၼေႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃး လွင်ႈၶႄႇၶႂၢၵ်ႈၶဝ်ႈလိၼ်မိူင်းတႆးဝႃႈ။ တွင်ႈတၵ်ႉၵၼ်မႃးလႆႈၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ။ ၸွင်ႇလႆႈငိၼ်းသဵင်လီၸႅင်ႈလႅင်းၶႃႈႁိုဝ်။ ပဵၼ်ဢၼ်ယိၼ်းၸူမ်းတႄႉယဝ်ႉၶႃႈဝႃႈ။ ပေႃး ပေႃးလိူင်ႈၶႃႈမိူင်းတူၼ်ႁဝ်းၼႆႉ တီႈဢၼ်ပဵၼ်ဝၢၼ်ႈၼွၵ်ႈၼႆႉ ဢမ်ႇလႆႈၾႆးၶႃႈ လၢတ်ႈပၼ်ဢမ်ႇလႆႈၶႃႈႁႃႉဝႃႈ ပေႃႈလုင်း ဢေႃႈ ပေႃႈလုင်း ဢေႃႈၶႃႈ ဢေႃႈၶႃႈ ၵေႃႈၸွမ်းၼင်ႇတီႈၵပ်းသိုပ်ႇဢၼ်ပၼ်ဝႆႉၼၼ်ႉၶႃႈၼႃႇ။ မႃးထႅင်ႈၶႃႈ မႂ်ႇသုင်ၶႃႈ ၵူၼ်းမိူင်းႁဝ်းၼႆႉ ပေႃးဢမ်ႇတိုၵ်ႉၼႃႇ ဢမ်ႇၶႂ်ႈမႃးယဝ်ႉၶႃႈ ပေႃးမႃးၸုမ်းႁႃၵူၼ်းၵႅမ်ႇၵွင်ႈ ပႂ်ႉထႃႈႁူဝ်ႉ ပေႃးသႅမ်ဝႆႉယဝ်ႉၶႃႈ ယူႇဝဵင်းလႂ်ဝၢၼ်ႈလႂ်ၵေႃႈ ဢမ်ႇလွတ်ႈလႆႈၶႃႈ ဢေႃႈၶႃႈ။ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ တွင်ႈတၵ်ႉၵၼ်မႃးလႆႈၶႃႈ ယိၼ်းၸူမ်းၼမ်ၼမ်ၶႃႈ ယိၼ်းၸိူင်ႉၼႆယဝ်ႉၵေႃႈ ပဵၼ်ဢၼ်မီးႁႅင်းၸႂ်တႄႉဝႃႈ လႆႈထွမ်ႇသဵင်ၽူႈတႅၼ်းၼႆၼေႃႈ ယိၼ်းလီယိၼ်းၸူမ်းသိူဝ်းဢုၼ်ႇၸႂ်တႄႉယဝ်ႉၶႃႈဝႃႈ ႁွမ်ၸွတ်ႇတူဝ်လုမ်ႈၾႃႉယဝ်ႉၼေႃႈဝႃႈ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ ၵေႃႈ တွၼ်ႈတႃႇဢၼ် ၽူႈတႅၼ်း ၽၢၵ်ႇၵႂၢမ်းထိုင်ပီႈၼွင်ႉႁႅင်းၵၢၼ်ၼၼ်ႉၶႃႈၼႃႇ ပီႈၼွင်ႉႁဝ်းၶဝ် တီႈဢၼ်ဝႃႈ တီႈၵပ်းသိုပ်ႇၶႃႈလူး သင်သင်ၼႆ ၼႂ်းၶလိပ်ႉၼၼ်ႉၶႃႈ ၵေႃႈသႂ်ႇဝႆႉပၼ်ပႃးတီႈၵပ်းသိုပ်ႇယူႇၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ဢေႃႈ ၽေးသၽႃႇဝ ပဵၼ်ဝၢႆးလင်သေ ဢိင်ႇသၼ်ႇယဝ်ႉ မီးၵူၼ်းၶဝ်ႈၸူၼ်ဢဝ်တၢင်းၵိၼ်တၢင်းယမ်ႉ ၼႆဝႃႈ ယွၼ်ႉဝႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ ၶဝ်မီးလွင်ႈၵပ်းၵိၼ်း လွင်ႈဢႃႇႁႃႇရတၢင်းၵိၼ် ဝႃႈသင်ဝႃႈၸိူင်ႉၼႆႁေၵေႃႈ လႆႈႁဵတ်းၵႂႃႇၸိူင်ႉၼၼ်ၼႆဢေႃႈ။ ထွမ်ႇယဝ်ႉၵေႃႈ မၢင်ပွၵ်ႈ ပေႃးလီတူၵ်းၸႂ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၸိူင်ႉဝႃႈ ၵူၼ်းၼႆႉ ပေႃးဝႃႈမၼ်းတိုၵ်ႉယဝ်ႉၼႆၵေႃႈ မၼ်းၵေႃႈဢမ်ႇၶႂ်ႈႁဵတ်းၵေႃႈ ၵႃႈလႆႈႁဵတ်းၵႂႃႇႁဵတ်းၼႆၼႃႇၼေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇလူင်ပွင်ၸိုင်ႈၶဝ်ၼႆႉၵေႃႈ လႆႈဢွၵ်ႇမႃးၵႄႈယဝ်ႉဝႃႈ ယဝ်ႉၵေႃႈ လၢႆလၢႆမိူင်း ပိူၼ်ႈၵေႃႈ ၶဝ်ႈၵႂႃႇၸွႆႈယဝ်ႉၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵွပ်ႈတႆးဢမ်ႇမေႃႁၵ်ႉၵၼ်လႄႈ ဢမ်ႇမေႃၽွမ်ႉၵၼ်ၵႅတ်ႇၶႄၼၼ်ႉယဝ်ႉ ၽႂ်ၵေႃႈဝႃႈၽႂ်ၵျႃႉ သုမ်းၼႃႈလိၼ် သုမ်းသုၼ်ႇလႆႈထိုင်တႃႇၼႆႉ တိုၵ်ႉပႆႇမေႃမႄးတူဝ်ၶႃႈဝႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃး ဢေႃႈ ၼေႃႈ လွင်ႈၽွမ်ႉၵၼ်ၼႆႉ မၼ်းၵေႃႈ လမ်ႇလွင်ႈတႄႉၶႃႈၼေႃႈ။ လွင်ႈဢွမ်ႇလွမ်ၽွမ်ႉၵၼ်ၼႆ ၸိူင်ႉၼႆၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ သင်ဝႃႈၶေႃႈၵႂၢမ်းဢၼ်လႂ်တီႈမၼ်းတူၵ်းႁူင်ႈတူၵ်းႁၢႆ ၶႃႈဢမ်ႇလႆႈဢၢၼ်ႇမႅၼ်ႈၺႃးၼႆၵေႃႈ ယွၼ်းၼွမ်းယဵၼ်ၼမ်ၶႃႈၼႃႇ။ ယဝ်ႉၵေႃႈ တၢင်းႁၼ်ထိုင်မၢင်ဢၼ် ၶႃႈဢမ်ႇလႆႈတဵၵ်းႁူဝ်ၸႂ်ပၼ်ၼႆၵေႃႈ ယႃႇပေၸႂ်လဵၵ်ႉၶႃႈၼေႃႈ။ ၶႃႈဢၢၼ်ႇၸွမ်းၵူႈၶလိပ်ႉ ပေႃးဝႃႈ ၶွမ်းမႅၼ်ႉတီႈမၼ်းၶျူဝ်းဢမ်ႇၼႄၼႆၸိုင် မၼ်းၵေႃႈဢမ်ႇၸၢင်ႈတဵၵ်းပၼ်ႁူဝ်ၸႂ်ၵူၺ်းဢႃႈၶႃႈ။ မႃးတူၺ်းၵမ်းတွၼ်ႈၵမ်းတွၼ်ႈ ႁႅဝ်ၵေႃႈဢၢၼ်ႇၵႂႃႇၸွမ်းၵမ်းႁူဝ်ၵမ်းႁူဝ် ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ၵေႃႈဢုပ်ႇဢူဝ်း တွင်ႈတၵ်ႉလၢတ်ႈတေႃႇၵၼ်မႃးလႆႈၶႃႈၼႃႇ။ ဢေႃႈၶႃႈ ၶႃႈႁဝ်းၼႆႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း ၶေႃႈမုၼ်းတီႈဢၼ်ပီႈၼွင်ႉၶႃႈပၼ်မႃးၶႃႈၼေႃႈ။ ၶႂ်ႈပိုၼ်ၽႄႈသျႄးၼႄ ဝႃႈသင်ဝႃႈၸိူင်ႉၼႆၼႆၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ဢေႃႈ မႂ်ႇသုင်ၶႃႈ။